မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင် တႆးၵေႃႉႁၵ်ႉတင်းသဵင်ႈၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင် တႆးၵေႃႉႁၵ်ႉ ၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင် တႆးၵေႃႉႁၵ်ႉ ၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ ဢွၵ်ႇလၢႆးၵၢၼ် တူၺ်းပၼ်တူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ လွၵ်းလၢႆးတူၺ်းတူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ ဢၼ်ႁဝ်းၶႃႈထုၵ်ႇလီႁူႉ ၵူႈၵေႃႉၵူႈၵူၼ်း ၵွပ်ႈပိူဝ်ႈဝႃႈ တူဝ်ၼပ်ႉ ယူႇႁွပ်ႈတူဝ်ႁဝ်းဝႆႉ ၵူႈတီႈၵူႈတၢင်း ၸွမ်းသိူဝ်ႈႁဝ်းၵေႃႈမီးတူဝ်ၼပ်ႉ ၸွမ်းသႅပ်းတိၼ် သွၵ်းတိၼ်ႁဝ်းၵေႃႈမီးတူဝ်ၼပ်ႉ မၢၵ်ႇႁူဝ်ႁဝ်းၵေႃႈမီးတူဝ်ၼပ်ႉ ၶိူင်ႈမၢႆၸပ်းတူဝ်ႁဝ်းမီးတူဝ်ၼပ်ႉ။ ႁဝ်းလူဝ်ႇလႆႈႁူႉတီႈပွင်ႇမၼ်းဝႃႈ တူဝ်ၼပ်ႉဢၼ်ယူႇၸွမ်းႁွပ်ႈတူဝ်ႁဝ်းၼႆႉ ၸွင်ႇမၼ်းလီ ႁဝ်းလူဝ်ႇလႆႈႁူႉဝႆႉ ႁဝ်းထုၵ်ႇလီႁူႉဝႆႉ ဢၼ်ႁဝ်းၵိုင်ႇလီႁူႉ လူဝ်ႇလႆႈႁူႉဝႆႉ။ ၼင်ႇႁိုဝ်ၵူၼ်းႁူႉမၼ်းတေၼမ်ၶိုၼ်ႈမႃး ၶႃႈၵေႃႈတေဢဝ်မႃးလၢတ်ႈ။ ဢၼ်ၼႆႉတႄႉ သြႃႇႁဝ်းတႅမ်ႈဝႆႉ ယူႇဝႆႉၼႂ်းပပ်ႉၶႃႈ။ ဢၼ်ၼႆႉယူႇၼႂ်းပပ်ႉၸဝ်ႈၵၢင်းသိူဝ်ၶႃႈၼေႃႈ။ ပေႃးၽႂ်ၶႂ်ႈလႆႈ သင်ႇမႃးၶႃႈ သူင်ႇပၢႆသၼီးပၼ်လႆႈၶႃႈ။ မၼ်းပဵၼ်ပႅၵ်ႉၵတိင်ႇ 100 ပီ ပႅၵ်ႉၵတိင်ႇ လၢႆပၢၵ်ႇပီၵေႃႈ မိူၼ်ၼႆၵႄႈၼႃႇ ဢမ်ႇလႅၵ်ႈလၢႆႈပွၵ်ႈ။ ဢၼ်ၼႆႉတေတူၺ်းဝၼ်းပႅတ်ႈဝၼ်းထုၼ်း ဢၼ်ၼႆႉတေတူၺ်းတူဝ်ၼပ်ႉဢၼ်လီ ၸႃႉလႅင်လႅင်ၼႆႉဢမ်ႇလီ ၸႃႉသီၼမ်ႉငိုၼ်းၼႆႉဢမ်ႇလီ ၸႃႉလႅင်လႅင်ၼႆႉဢမ်ႇလီ။ ယဝ်ႉၵေႃႈ ဢၼ်ၼႆႉတူၺ်းယၢမ်း 24 ၸူဝ်ႈမူင်း တူၺ်းယၢမ်း 24 ၸူဝ်ႈမူင်း။ သင်ဝႃႈ ၸဝ်ႈလႂ် ၵေႃႉလႂ် ၽူႈလႂ်ၶႂ်ႈလႆႈ သင်ႇမႃးၼႃႇ တေသူင်ႇပၢႆသၼီးပၼ်ၼႃႇ သူင်ႇပၢႆသၼီးပၼ်ထိုင်တီႈထိုင်ႁိူၼ်းၶႃႈ။ ပေႃးၽႂ်ၶႂ်ႈၵဵပ်းဝႆႉ ယဝ်ႉၵေႃႈမီးတီႈႁွႆႈႁႂ်ႈၶႃႈၼေႃႈ ၼႃႇ မီးႁူႁွႆႈႁႂ်ႈၼႃႇ။ ပေႃးဝႃႈဢဝ်သႂ်ႇသၢႆႁွႆႈဝႆႉၸိူင်ႉၼႆၵေႃႈလႆႈၶႃႈ။ ႁွႆႈဝႆႉၸပ်းၽႃ တူၺ်းလႆႈတႃႇသေႇၼႃႇ။ ပေႃးလူဝ်ႇၶၢႆႉၵေႃႈ ဢဝ်ၵႂႃႇၸွမ်းၼႃႇ။ ယဝ်ႉၵေႃႈ မီးႁူႁွႆႈဢမ်ႇၵႃး သမ်ႉမီးပႃး ပေႃးၶႂ်ႈၵႂႃႇတၢင်းၵေႃႈ ႁဝ်းၵေႃႈၵဵၼ် ၵဵၼ် ၵဵၼ် ပေႃးၵဵၼ်ႁဵတ်းၼႆၵေႃႈ ၵဵၼ်ႁဵတ်းၼႆၵေႃႈ ဢဝ်ၵႂႃႇတၢင်းလႂ်ၵေႃႈငၢႆႈ ဢဝ်ၵႂႃႇတၢင်းလႂ်ၵေႃႈငၢႆႈၶႃႈ ၼႆၶႃႈ။ ပေႃးပိုတ်ႇၶိုၼ်ႈမႃးၵေႃႈ တေပဵၼ်ၸိူင်ႉၼႆ။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လေႉလႃႇ လဵပ်ႈႁဵၼ်း သွၵ်ႈႁႃတၢင်းႁူႉၼမ်ၼမ်။ တၢင်းႁူႉၼႆႉ လူဝ်ႇႁႃၼမ်ၼမ်။ တၢင်းႁူႉၼႆႉ လူဝ်ႇႁဵၼ်းၼမ်ၼမ် လူဝ်ႇႁႃၼမ်ၼမ် ႁႂ်ႈႁူႉၼမ်ၼမ် ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ၼႃႇ။ ၼင်ႇႁိုဝ်တေလီသေဢွၼ် တွၼ်းသေၵဝ်ႇ ၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈၼၼ်ႉ ႁဝ်းလူဝ်ႇလဵပ်ႈႁဵၼ်း ႁႃတၢင်းႁူႉထႅင်ႈ။ မိူဝ်ႈပူၼ်ႉမႃး ႁဝ်းလႆႈႁဵတ်းၽိတ်း ၵေႃႈယွၼ်းၵၼ်ႇတေႃး။ မိူဝ်ႈပူၼ်ႉမႃးၼၼ်ႉ ၵွပ်ႈပိူဝ်ႈဢမ်ႇႁူႉလႆႈႁဵတ်းၽိတ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇလဵပ်ႈႁဵၼ်းႁႂ်ႈႁူႉ။ ပေႃးႁဝ်းႁူႉယဝ်ႉ ႁဝ်းလူဝ်ႇမူၼ်ႉမႄးၵမ်းလဵဝ်။ ပေႃးႁဝ်းမူၼ်ႉမႄးၵမ်းလဵဝ်ၵေႃႈ ႁဝ်းတေလႆႈၵိုတ်း မိူဝ်ႈၼႆႉၵမ်းလဵဝ် လွင်ႈတၢင်းၽိတ်းႁဝ်း။ ၵွပ်ႈပိူဝ်ႈဝႃႈ ႁဝ်းႁူႉတူဝ်ယဝ်ႉ။ ပေႃးႁူႉတူဝ်ယဝ်ႉၵေႃႈ မိူဝ်းၼႃႈ ယႃႇႁႂ်ႈလႆႈသိုပ်ႇၽိတ်းထႅင်ႈၼၼ်ႉ ႁဝ်းလူဝ်ႇၵိုတ်းမိူဝ်ႈၼႆႉၵမ်းလဵဝ် လွင်ႈတၢင်းၽိတ်းတၢင်းလူင်။ ပေႃးႁဝ်းမီးတၢင်းၽိတ်း ပေႃးႁဝ်းႁဵတ်းၽိတ်း လၢတ်ႈၽိတ်း ဝူၼ်ႉၽိတ်း ၵေႃႈၵိုတ်းပႅတ်ႈ လွင်ႈဢၼ်တၢင်းယၢမ်ႈဢၼ်ၵႆႉႁဵတ်းၽိတ်းသေ မူၼ်ႉမႄးတူဝ်ၸႂ် ႁႂ်ႈမၼ်းလီသေဢွၼ် တွၼ်းသေၵဝ်ႇ။ မူၼ်ႉမႄးဢဝ်တင်ႈတႄႇဝၼ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ မၼ်းၵေႃႈ တေၶိုၼ်းလီၶိုၼ်ႈ တေၶိုၼ်းလီၶိုၼ်ႈ ၼႃႇ တေၶိုၼ်းလီၶိုၼ်ႈၵူၺ်း။ ၵၢၼ်သင်ၵေႃႈယဝ်ႉ ထုၵ်ႇလီလဵပ်ႈႁဵၼ်း လႄႈႁဵၼ်းႁူႉ။ ပေႃးႁဵၼ်းႁူႉၵေႃႈ တၢင်းႁူႉၼႆႉ မၼ်းပဵၼ်သတိပိင်ႇၺႃႇ မၼ်းပဵၼ်ၵူၼ်းမီးၺၢၼ်ႇပိင်ႇၺႃႇ မီးသတိဝီႇရိယပိင်ႇၺႃႇလီ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁႃတၢင်းႁူႉၼမ်ၼမ် ထွမ်ႇၼမ်ၼမ်ၵေႃႈႁူႉယူႇ တူၺ်းၼမ်ၼမ်ၵေႃႈႁူႉယူႇ ဢၢၼ်ႇလိၵ်ႈၼမ်ၼမ်ၵေႃႈႁူႉယူႇ လဵပ်ႈႁဵၼ်းၼမ်ၼမ်ၵေႃႈ ၼိုင်ႈၶႅၼ်းလီ။ တၢင်းႁူႉၼႆႉ ဢၼ်ၵူၼ်းဢၼ်ဝႃႈ ႁဝ်းႁူႉၵူႈမဵဝ်းယဝ်ႉၼႆၼႆႉ ဢမ်ႇမီးၼႂ်းမိူင်းၵူၼ်းၼႆႉ။ ၵူၼ်းႁူႉႁေပိူၼ်ႈ ဢမ်ႇမီးၽႂ်။ ၵူၺ်းၵႃႈ ၵူၼ်းဢၼ်မီးလိူဝ်ပိူၼ်ႈၼႆတႄႉမီးဢေႃႈ။ သထေးလူင်ထီႉၼိုင်ႈ မၢၵ်ႈမီးလိူဝ်ပိူၼ်ႈၼႆတႄႉမီးဢေႃႈ။ ၵူၺ်းၵႃႈ ၵူၼ်းဢၼ်ႁူႉလိူဝ်ပိူၼ်ႈၼႆတႄႉ မၼ်းဢမ်ႇမီးၼႃႇ။ မၼ်းလူဝ်ႇလႆႈပဵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင် တေၶိုၼ်ႈယႂ်ႇ။ ပီႈႁူႉသွင် ၼွင်ႉႁူႉၼိုင်ႈ ပိုင်ႈဢိင်ဢႃးၵူဝ်းၵၼ် ပိၼ်ႇပၢႆႇလႅၵ်ႈလၢႆႈၵၼ် လႅၵ်ႈလၢႆႈတၢင်းႁူႉ လႅၵ်ႈလၢႆႈပၢႆးဝူၼ်ႉ လႅၵ်ႈလၢႆႈလၢႆးႁဵတ်းလၢႆးသၢင်ႈ လႅၵ်ႈလၢႆႈလၢႆးပၢႆးဝူၼ်ႉ လႅၵ်ႈလၢႆႈတၢင်းလၢတ်ႈတၢင်းၸႃ ၵေႃႈမၼ်းတေလီမႃးၶိုၼ်း မၼ်းတေၶိုၼ်းလီၶိုၼ်း။ ပေႃးႁဝ်းၵႄႈလိတ်ႈမိူဝ်ႈလဵဝ် ႁဝ်းၵေႃႈဢမ်ႇတူၵ်းလိုၼ်း။ ပေႃးႁဝ်းဢမ်ႇၵႄႈလိတ်ႈ ပေႃးႁဵတ်းၼႆၵႂႃႇတိၵ်းတိၵ်းၵေႃႈ ၵွပ်ႈပိူဝ်ႈဝႃႈ ယဵပ်ႇႁဵတ်းၵႂႃႇတိၵ်းတိၵ်းလႄႈ တေတူၵ်းလိုၼ်းႁႃႉ တေၽိတ်းႁႃႉၼႆ ယူႇတီႈတူဝ်ၸဝ်ႈၵဝ်ႇ ႁဵတ်းဢဝ်ႁင်းၵူၺ်း။ မိူဝ်ႈၼႆႉ သြႃႇၶုၼ်မိူင်းလီ ဢဝ်တူဝ်ၼပ်ႉ ဢၼ်လီႁူႉတႄႉတႄႉ ၸိူဝ်းဢၼ်ၵိုင်ႇလီငိူင်ႉဝႄႈ ၸိူဝ်းဢၼ်ထုၵ်ႇလီငိူင်ႉဝႄႈ။ မိူင်းဢင်းၵိတ်ႉၼႆႉ ပိူၼ်ႈငိူင်ႉဝႄႈတူဝ်ၼပ်ႉၸိူဝ်းၼႆႉ ပိူၼ်ႈတိုၼ်းၸႂ်ႉ။ ပေႃးပဵၼ်ႁိူၼ်း ပိူၼ်ႈႁဵတ်းႁိူၼ်း ပေႃးမၼ်းၶိုၼ်ႈထိုင်ၸၼ်ႉ 13 ၼႆ ၶဝ်တေဢမ်ႇမီးယဝ်ႉ 13 ၼႆ ၶဝ်တေၵႂႃႇမီးၸၼ်ႉ 14 15 16 ၵူၺ်း။ ၸၼ်ႉ 13 ၼႆ ၶဝ်ဢမ်ႇမီး။ တူဝ်ၼပ်ႉဢၼ်ဢင်းၵိတ်ႉၶဝ်ၵူဝ်လိူဝ်ပိူၼ်ႈ ၼႂ်းၵမ်ႇၽႃႇၼႆႉ ဢင်းၵိတ်ႉၼႆႉ ပေႃးႁဵတ်းႁိူၼ်းၼႆၵေႃႈ ပေႃးႁဵတ်းထိုင်ၸၼ်ႉ 12 ၼႆ ၶဝ်ၵေႃႈၵိုတ်းဢႃႉ ၶဝ်ဢမ်ႇၵႂႃႇထႅင်ႈ။ သင်ဝႃႈလူဝ်ႇႁဵတ်း 30 ၸၼ်ႉ ပေႃးၼႆၵေႃႈ ၸၼ်ႉ 13 ၼႆႉ မၼ်းဢမ်ႇမီးၶႃႈ မၼ်းဢမ်ႇမီး။ ၶဝ်တေသႂ်ႇထၢပ်ႈမၼ်းၵမ်းလဵဝ်ၶႃႈ။ ၶဝ်တေသႂ်ႇထၢပ်ႈမၼ်း မၼ်းပဵၼ် 13 ဢႃႉ ပေႃးသႂ်ႇထၢပ်ႈမၼ်း။ ဢၼ်ၵႂၢမ်းမၢၼ်ႈဝႃႈ မိၼ်းၸွင်း မိၼ်းၸွင်းတိတ်ႉ မိၼ်းၸွင်းၼိတ်ႉ မိၼ်းၸွင်းတူင်း မိၼ်းၸွင်းလႄး 40 မိၼ်းတူင်း 50 မိၼ်းတူင်း ၼၼ်ႉ ဢၼ်ၵႂၢမ်းမၢၼ်ႈဝႃႈၼၼ်ႉ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ထၢပ်ႈ ထၢပ်ႈ 40 ထၢပ်ႈ 30 ထၢပ်ႈ 50 ထၢပ်ႈ 4 ထၢပ်ႈ 5 ထၢပ်ႈ 6။ ပေႃးထၢပ်ႈဢဝ်ၼႆ ပေႃးထၢပ်ႈဢဝ်ၼႆ ပွင်ႇဝႃႈ တတ်းပႅတ်ႈဢႃႉ။ ပေႃးတတ်းပႅတ်ႈဢဝ်ၼႆ သႂ်ႇ 13။ တူဝ် 13 ၵေႃႈ ဢမ်ႇမီးၽွၼ်းလီဢႃႉ ဢမ်ႇမီးဢပျၢတ်ႈဢႃႉ ဢမ်ႇမီးဢၵျူဝ်းဢႃႉ ၵွပ်ႈပိူဝ်ႈမႃးသႂ်ႇထၢပ်ႈမၼ်းဢႃႉ။ ထၢပ်ႈၼႆႉပဵၼ်မိၼ်းၸွင်းၼၼ်ႉဢႃႉ တူဝ်ၸိူၼ်းၸိူၼ်းၼၼ်ႉဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၼႂ်းၵမ်ႇၽႃႇၼႆႉ ပိူၼ်ႈၵူဝ်ၼႃႇဢလႃး။ ပီႈၼွင်ႉတႆးႁဝ်းသမ်ႉ ၵမ်ႈၼမ်ၼမ် ပေႃးႁဵတ်းပၢင်ၵုမ်ၼႆႉ လိူၵ်ႈဝၼ်းထီႉ 13 မၼ်းပဵၼ်ဝၼ်းဢမ်ႇလီ ပဵၼ်ဝၼ်းဢပမွင်းၶူၼ်း ပဵၼ်ဝၼ်းဢမင်ႇၵလႃႇ ၸိုင်သမ်ႉၵႂႃႇလိူၵ်ႈႁဵတ်းဝၼ်းထီႉ 13 သမ်ႉယူႇၼႂ်းလေႃးၵ သမ်ႉဢမ်ႇလဵပ်ႈႁဵၼ်းလေႃးၵ သမ်ႉပဵၼ်ၵူၼ်းလေႃးၵ သမ်ႉဢမ်ႇႁူႉလေႃးၵ။ ဢၼ်ဝႃႈပိူၼ်ႈၵူဝ်ၼႃႇ ၶဝ်သမ်ႉလိူၵ်ႈၵႂႃႇႁဵတ်း၊ ဢၼ်ဝႃႈမၼ်းဢမ်ႇလီ ၶဝ်သမ်ႉလိူၵ်ႈၵႂႃႇၸူးၵၼ်ဝၼ်းၼၼ်ႉ။ ဝၼ်းထီႉ 13 ပိူၼ်ႈဝႃႈမၼ်းဢမ်ႇလီ ၶဝ်သမ်ႉလိူၵ်ႈႁဵတ်း ၵၢၼ်မင်ႇၵလႃႇလီ ၸူးၵၼ် တုမ်ၵၼ် ဢုပ်ႇၵၼ် တိူင်ႇပၢင်ႇၵၼ်။ မၼ်းၵႂႃႇၶၢဝ်းယၢဝ်းဢမ်ႇလႆႈ ၽွၼ်းလီမၼ်းၵေႃႈဢမ်ႇၵိူတ်ႇၶိုၼ်ႈလႆႈ၊ ဢႃႇရူမ်ႇၵေႃႈဢမ်ႇၶဝ်ႈၵၼ်လႆႈ။ ဢႃႇရူမ်ႇဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းဝႃႈ တၢင်းႁၼ်ထိုင်မၼ်း မၼ်းၶဝ်ႈၵၼ်ဢမ်ႇလႆႈ။ တၢင်းႁၼ်ထိုင်မၼ်း ၵေႃႉၼိုင်ႈတႄႉ ၶတ်းၸႂ်သွင်ႇပၼ် ႁႂ်ႈပွင်ႇၸႅင်ႈလႅင်းၸႂ် ၵေႃႈမီးတၢင်းႁူႉ။ ၵူၺ်းၵႃႈ ၵူၼ်းထွမ်ႇမၼ်းၼႆႉ ၵွပ်ႈပိူဝ်ႈဝႃႈ ဢႃႇရူမ်ႇမၼ်းဢမ်ႇလီ မၼ်းပဵၼ်တူဝ်ၼပ်ႉ 13 ၼႂ်းဝၼ်းၼၼ်ႉလႄႈ မၼ်းဢမ်ႇႁပ်ႉလႆႈ မၼ်းဢမ်ႇႁဵတ်းၸွမ်း မၼ်းဢမ်ႇမၵ်းမၼ်ႈၵၼ်လႆႈ မၼ်းဢမ်ႇတူၵ်းလူင်းၵၼ်လႆႈ။ လွင်ႈၸိူဝ်းၼႆႉၼႆႉ မၼ်းၵေႃႈၵပ်းၵၢႆႇလူၺ်ႈတူဝ်ၼပ်ႉ။ ပေႃးဝၼ်းထီႉ 13 ၼႆႉ ယႃႇပေႁဵတ်းပၢင်ၵုမ်လႃးလႃး။ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၶႃႈၸဝ်ႈၶုၼ်မိူင်းလီ ယူႇတီႈၼႆႈ ပၼ်သတိ သူၸဝ်ႈ။ ဝၼ်းထီႉ 13 ယႃႇပေႁဵတ်းပၢင်ၵုမ်လႃးလႃး၊ ၵွပ်ႈဝႃႈမၼ်းပဵၼ်ဝၼ်းဢမ်ႇလီ။ ၼႂ်းတူဝ်ၼပ်ႉ ဢၼ်မႃးပၼ်သတိမိူဝ်ႈၼႆႉၼႆႉ ၼႂ်းမၢႆၽူင်းၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ၊ ၼႂ်းမၢႆၽူင်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးပဵၼ်ႁိူၼ်း ပေႃးပဵၼ်ၵႃး ပေႃးပဵၼ်တၢင်ႇမဵဝ်းၼႆႉ မၼ်းမီးထၢပ်ႈမၼ်း ဢမ်ႇပဵၼ်သင် ပေႃးမီးထၢပ်ႈ။ ၵူၺ်းၵႃႈ ပေႃးဢမ်ႇမီးထၢပ်ႈတႄႉ ဢမ်ႇလႆႈၼႃႇ၊ လူဝ်ႇလႆႈမီးထၢပ်ႈ။ တူဝ်ၼပ်ႉဢၼ်ၶႃႈႁဝ်းမႃးတၢင်ႇလၢတ်ႈမိူဝ်ႈၼႆႉတႄႉ ၶႃႈတေသိုပ်ႇလၢတ်ႈထႅင်ႈၵမ်းၼိုင်ႈဝႃႈ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ တႃႇၸႂ်ႉၼႂ်းမၢႆၽူင်း ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈ ၼႂ်းမၢႆႁိူၼ်း ၼႂ်းမၢႆၵႃး တူဝ်ၼပ်ႉဢၼ်ၸပ်းတူဝ်ႁဝ်းၼႆႉ ယႃႇပေမီးလႃးလႃး ပဵၼ်ၶေႃႈႁၢမ်ႈ ၼႂ်းလုမ်ႈၾႃႉၵမ်ႇၽႃႇ ဢၼ်ပိူၼ်ႈယုမ်ႇယမ်တူဝ်ၼပ်ႉၼႃႇ၊ ၵူၼ်းၸိူဝ်းယုမ်ႇယမ်တူဝ်ၼပ်ႉ ၵူၼ်းမီးတၢင်းယုမ်ႇယမ်တူဝ်ၼပ်ႉၶဝ် တႅမ်ႈဝႆႉၸိူင်ႉၼႆၶႃႈ။ တူဝ်ၼပ်ႉ 12 ဢမ်ႇၼၼ်ၵေႃႈ တူဝ်ၼပ်ႉ 21 ပဵၼ်ၵူၼ်းသွင်ၸိတ်ႉသွင်ၸႂ် ပဵၼ်ၵူၼ်းလေႃးလႄးလေႃးလႄး ဢမ်ႇၼႄႉဢမ်ႇၼွၼ်း ယူႇတီႈလႂ်ၵေႃႈဢမ်ႇပဵၼ်တီႈ ၶီႈလႂ်ၵေႃႈဢမ်ႇပဵၼ်ၵွၼ်ႈ။ မိူဝ်ႈၼႆႉဝူၼ်ႉမဵဝ်းၼိုင်ႈ ပႆႇယဝ်ႉ သမ်ႉဝူၼ်ႉထႅင်ႈမဵဝ်းၼိုင်ႈ၊ ႁဵတ်းမဵဝ်းၼိုင်ႈ ပႆႇယဝ်ႉ သမ်ႉၶႂ်ႈႁဵတ်းထႅင်ႈမဵဝ်းၼိုင်ႈ၊ လၢတ်ႈမဵဝ်းၼိုင်ႈ ပႆႇသုတ်း သမ်ႉၵႂႃႇတေႃႇထႅင်ႈမဵဝ်းၼိုင်ႈ၊ ပဵၼ်ၵူၼ်းသူၼ်ႈသဵၼ်ႈသၢၼ် ၼႂ်းပၢႆးဝူၼ်ႉတူဝ်ၵဝ်ႇ။ ၵူၼ်းၵေႃႉလဵဝ်ၵူၺ်း မီးပၢႆးဝူၼ်ႉ တၢင်းဢၼ်လမ် တၢင်းဢၼ်ၶၢဝ် သူၼ်ႈသဵၼ်ႈသၢၼ်ၵၼ်ဝႆႉ ၼႂ်းဢွၵ်းဢေႃၶဝ်။ ၵၢင်ၶိုၼ်းလၢတ်ႈမဵဝ်းၼိုင်ႈ မိူဝ်ႈၽုၵ်ႈတေႁဵတ်းၼႆၼႃႇ ဝႃႈၸိူင်ႉၼႆ။ ပေႃးမိူဝ်ႈၽုၵ်ႈမႃး လႅၵ်ႈလၢႆႈဢႃႈ ဢၼ်လၢတ်ႈဝႆႉမိူဝ်ႈၵၢင်ၶိုၼ်းၼၼ်ႉ ဢမ်ႇႁဵတ်းၸွမ်းဢႃႈ။ ပေႃးပိူၼ်ႈဝႃႈ မိူဝ်ႈၽုၵ်ႈႁဝ်းတေၵႂႃႇၵျွင်း ႁဝ်းတေၵႂႃႇၶိုၼ်ႈၵျွင်း ႁဝ်းတေၵႂႃႇဝႆႈၽြႃး မိူဝ်ႈၽုၵ်ႈ ၸွင်ႇတေၵႂႃႇၸွမ်းႁဝ်းၼႄႇ။ ပေႃးပိူၼ်ႈၸူဝ်းၵၢင်ၶိုၼ်းၼႆႉ ၵႂႃႇ မိူဝ်ႈၽုၵ်ႈ ပေႃးသူၵႂႃႇ မႃးဝႄႉႁွင်ႉႁဝ်းလႄႈ ႁဝ်းတေၵႂႃႇၸွမ်းသူ ၵႂႃႇဝႆႈၽြႃး ၵႂႃႇၶိုၼ်ႈၵျွင်း ၼႃႇ ပိူၼ်ႈဢႃႈ ပေႃးၵၢင်ၶိုၼ်းလႆႈႁပ်ႉပၢၵ်ႇပိူၼ်ႈဢႃႈ ပိူၼ်ႈဢႃႈ ပိူၼ်ႈလၢတ်ႈသင်ၵေႃႈ တႄႉ ပေႃးထိုင်မိူဝ်ႈၽုၵ်ႈ မိူင်းလႅင်းမႃး ပိူၼ်ႈႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းမႂ်ႇလဵင်ႉမႂ်ႇႁေမႃး ပိူၼ်ႈမႃးၸူး မႃးလႄႈ ႁဝ်းၵႂႃႇၵျွင်းမိူဝ်ႈၼႆႉ မႃးလႄႈ ႁဝ်းၵႂႃႇဝႆႈၽြႃးမိူဝ်ႈၼႆႉ ႁဝ်းၵႂႃႇၶိုၼ်ႈၵျွင်းမိူဝ်ႈၼႆႉ ႁဝ်းၵႂႃႇလူႇၵႂႃႇတၢၼ်းမိူဝ်ႈၼႆႉၼႆ မၼ်းၵေႃႈလၢတ်ႈဝႃႈ ၵဝ်ဢမ်ႇပဵၼ်ၵႂႃႇယဝ်ႉ ပွၵ်ႈၼႆႉ ၵဝ်ဢမ်ႇပဵၼ်ၵႂႃႇၸွမ်းသူယဝ်ႉ ဢဝ်ဝႆႉပွၵ်ႈတေမႃးၵွၼ်ႇၼႄႇ ပွၵ်ႈၼႆႉသူၵႂႃႇလႃႈ ၵဝ်ဢမ်ႇပဵၼ်ၵႂႃႇၸွမ်းသူ ၼႆ ပိူၼ်ႈၵၢၼ်ႉ ဢဝ်ၶၢဝ်းယၢမ်းႁေမႃးၸူး ပိူၼ်ႈၵၢၼ်ႉဝႆႉ ၶၢဝ်းယၢမ်းႁေမႃးႁွင်ႉ ၶဝ်သမ်ႉ လႅၵ်ႈလၢႆႈ မိူဝ်ႈၵၢင်ၶိုၼ်းတႄႉ ႁပ်ႉပၢၵ်ႇဢႃႈ မိူဝ်ႈၼႆႉသမ်ႉလႅၵ်ႈဝႃႈ ဢမ်ႇၵႂႃႇယဝ်ႉ ဢမ်ႇႁဵတ်းယဝ်ႉ မိူဝ်ႈၼႆႉဢမ်ႇပႆႇၸွမ်းဢႃႈ။ လွင်ႈပဵၼ်မႃးၼႂ်းၸႂ်ၵူၼ်းၵေႃႉၼၼ်ႉၼၼ်ႉ တူဝ်ၼပ်ႉၸိူင်ႉၼႆၼႆႉ မၼ်းပဵၼ်တူဝ်ၼပ်ႉ 1221 မၼ်းႁဵတ်းႁႂ်ႈသွင်ၸိတ်ႉသွင်ၸႂ် သွင်ၸႂ်သွင်ၶေႃး ယူႇဝႆႉၼႂ်းၵူၼ်းၵေႃႉလဵဝ်ၵၼ်။ ပေႃးၸိူင်ႉၼၼ်ၵေႃႈ ၵူၼ်းၵေႃႉလႂ်မီးတူဝ်ၼပ်ႉ 2112 ၼႆႉ ၽႂ်လႂ်ယူႇၸွမ်းၼႆႉ ယူႇယၢပ်ႇၼႃႇ လီပိူဝ်ႇ လီၸၢၼ်ႈ လီၸင်း ဢၵျၢင်ႉၶဝ် တၢင်းလၢတ်ႈၶဝ် တၢင်းႁဵတ်းၶဝ် ၼမ်ႉၸႂ်ၶဝ် ဢမ်ႇမၼ်ႈၵိုမ်း ဢမ်ႇမၼ်ႈၶူင်း။ ၶမ်ႈဝႃးလၢတ်ႈမဵဝ်းၼိုင်ႈ ၼႂ်ၼႆႉလုၵ်ႉမႃးလၢတ်ႈထႅင်ႈမဵဝ်းၼိုင်ႈ။ ၶမ်ႈဝႃးဝႃႈတေႁဵတ်းၸိူင်ႉၼၼ် မိူဝ်ႈၽုၵ်ႈလုၵ်ႉမႃးသင်ႇဝႃႈ ႁဵတ်းၸိူင်ႉၼႆလႄႈ ဢမ်ႇႁူႉဝႃႈ တေလႆႈ ၸႂ်ႉထၢတ်ႈလူမ်းၸိူင်ႉႁိုဝ်ၸွမ်းၶဝ်လႆႈ။ ၵူၼ်းႁဝ်းၵေႃႈ မၼ်းမီးလူမ်းသီႇဢၼ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ယူႇဝႆႉပဵၼ်တူဝ်ၵူၼ်းႁဝ်းၵူၺ်း။ ၵွပ်ႈပိူဝ်ႈထၢတ်ႈသီႇထၢတ်ႈ ၽႂ်ၵေႃႈမီးႁင်းၽႂ်ႁင်းမၼ်း။ ထၢတ်ႈလူမ်းၵေႃႈတူင်ႉၼိုင် ထၢတ်ႈၼမ်ႉပဵၼ်လိူတ်ႈ ထၢတ်ႈသၢင် ထၢတ်ႈၾႆး ပၢႆးဝူၼ်ႉ တတ်းသိၼ်ၸႂ် ထၢတ်ႈလိၼ် လွင်ႈမၼ်ႈၵိုမ်း ၵတိသဵတ်ႈၸႃႇ ထၢတ်ႈသီႇပႃးမီးၼႂ်းတူဝ်ၽႂ်တူဝ်မၼ်း။ ၵွပ်ႈပိူဝ်ႈဝႃႈ ထၢတ်ႈသီႇပႃးမီးၵူႈၵေႃႉလႄႈ ၵူၼ်းႁဝ်းၶႃႈၼႆႉ ၵၢင်ၶမ်ႈ မိူဝ်ႈၶမ်ႈဝႃး လၢတ်ႈၸိူင်ႉႁိုဝ် လၢတ်ႈဝႆႉယဝ်ႉ တူၵ်းလူင်းၵၼ်ယဝ်ႉ ႁပ်ႉပၢၵ်ႇၵၼ်ယဝ်ႉ ဢိူဝ်ႈၵၼ်ယဝ်ႉ မိူဝ်ႈၼႆႉၵေႃႈ လူဝ်ႇႁဵတ်းၸိူင်ႉၼၼ်ၼႃႇ။ ႁဵတ်းသင်ၶမ်ႈဝႃးလၢတ်ႈယဝ်ႉ မိူဝ်ႈၼႂ်ၼႆႉသမ်ႉဝႃႈ ပေႃးပႃးၸူဝ်းသမ်ႉၵႂႃႇ ပေႃးမႃးၸူဝ်းသမ်ႉႁဵတ်း ၼၼ်ႉၼႃႇ ပိူၼ်ႈႁွင်ႉၵူၼ်းသွင်ၸိတ်ႉသွင်ၸႂ် သွင်ၸႂ်သွင်ၶေႃး။ တူဝ်ၼပ်ႉတူဝ်ၼိုင်ႈ မၼ်းပွင်ႇဝႃႈပဵၼ်တႃဝၼ်း၊ တူဝ်ၼပ်ႉတူဝ်သွင် ပွင်ႇဝႃႈလိူၼ်။ ၶဝ်သွင်ၵေႃႉၼႆႉ ယူႇၸွမ်းၵၼ်ဢမ်ႇလႆႈလႃးလႃး။ ပေႃးလိူၼ်ၶိုၼ်ႈ ၵေႃႈတႃဝၼ်းတူၵ်း၊ ပေႃးတႃဝၼ်းတူၵ်း ၵေႃႈလိူၼ်ၶိုၼ်ႈ။ မၼ်းပဵၼ်သၽႃႇဝ လေႃးၵၵမ်ႇၽႃႇ သၢင်ႈၵေႃႇၽြႃး လႃႉၵေႃႇမိူင်း ႁဵတ်းမႃးဝႆႉ။ မၼ်းဢမ်ႇၸႂ်ႈမဵဝ်းယူႇၸွမ်းၵၼ်ၼႃႇ။ တူဝ်ၼပ်ႉ 1221 ၵူၼ်းၸႂ်ႉ 1221 ၼႆႉ ပဵၼ်ၵူၼ်းဢၼ် လီပိူဝ်ႇ လီၸၢၼ်ႈ လီၸင်း ၼမ်ႉၸႂ် တၢင်းယၢမ်ႈ ဢၵျၢင်ႉ တၢင်းႁဵတ်း တၢင်းလၢတ်ႈ လွင်ႈတတ်းသိၼ်ၸႂ်ၵူၼ်းၵေႃႉၼၼ်ႉလႄႈ ၵူၼ်းယူႇၸမ်ၶဝ်ယူႇယၢပ်ႇ ၵူၼ်းယူႇၸမ်ၶဝ် ဢိုတ်းဢတ်း ၼႂ်းၸႂ်ၼႂ်းၶေႃး ယူႇယၢပ်ႇ ယူႇသဝ်းၸွမ်းယၢပ်ႇ လၢမ်းၸႂ်ၶဝ်ယၢပ်ႇ ဢမ်ႇၸၢင်ႈဢဝ်ၼႄႉဢဝ်ၼွၼ်းဢမ်ႇလႆႈ ဢမ်ႇၸၢင်ႈတေႁဵတ်းၸိူင်ႉႁိုဝ်လႄႈ ဝႆႉၸႂ်ၶဝ် ၵွပ်ႈပိူဝ်ႈဝႃႈ ၸႂ်ၶဝ်လႅၵ်ႈလၢႆႈယူႇၵူႈယၢမ်း။ ၵၢင်ၼႂ် တေဝႃႈ လၢတ်ႈမဵဝ်းၼိုင်ႈ တေႁဵတ်းမဵဝ်းၼိုင်ႈ၊ ၵၢင်ၶမ်ႈ လႅၵ်ႈလၢႆႈမဵဝ်းၼိုင်ႈ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ၊ ၵၢင်ၶိုၼ်း ဢုပ်ႇမဵဝ်းၼိုင်ႈ မိူင်းလႅင်းမႃး လၢတ်ႈထႅင်ႈမဵဝ်းၼိုင်ႈ တေႁဵတ်းထႅင်ႈမဵဝ်းၼိုင်ႈ။ ပဵၼ်ၵူၼ်းၵေႃႉလဵဝ်လႄႈ မီးသွင်ၸႂ် ၸိူင်ႉၼႆၸိုင် ၽႂ်ယူႇၸမ်ၵေႃႈ တုၵ်ႉၶတူဝ် တုၵ်ႉၶၸႂ်တႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ်မီးတူဝ်ၼပ်ႉ 2112 ၵေႃႈ လႅၵ်ႈလၢႆႈဝႆးဝႆးၶႃႈလႃႈ။ ပေႃးႁိုင်မႃး ပၢႆသလိူဝ် ပၢႆးယူႇလီဢမ်ႇၶႅမ်ႉ ယဝ်ႉၵေႃႈ ၵူၼ်းယူႇၸွမ်း ႁိမ်းႁွမ်းၵေႃႈ တေဝိူဝ်ႇတေၸၢၼ်ႈၸဝ်ႈၵဝ်ႇၵႂႃႇ ၼၼ်ႉၵူၺ်း။ ၵမ်းၼႆႉ သိုပ်ႇထႅင်ႈ တူဝ်ၼပ်ႉ 1331။ တူဝ်ၼပ်ႉ 1331 ၼႆႉ ဢင်းၵိတ်ႉၶဝ်ၵူဝ်ၼႃႇ ႁႂ်ႈပိူၼ်ႈၼႂ်းလုမ်ႈၾႃႉဢႃႈ။ ဢင်းၵိတ်ႉၶဝ်ၼႆႉ ပေႃးႁဵတ်းႁိူၼ်း ပေႃးမၼ်းထိုင်ၸၼ်ႉ 13 ၼႆၼႆႉ ၶဝ်ဢမ်ႇႁဵတ်းယဝ်ႉ ၶဝ်ဢမ်ႇႁဵတ်းဢႃႈ။ ၶဝ်တေသႂ်ႇထၢပ်ႈမၼ်းၵမ်းလဵဝ်ဢႃႈ ၼႃႈ၊ ၶဝ်တေသႂ်ႇထၢပ်ႈမၼ်းၵမ်းလဵဝ်။ ထၢပ်ႈ 13 မၼ်းမီးဢႃႈ၊ မၼ်းတေမီးထၢပ်ႈ မိူၼ်ၸိူင်ႉဝႃႈမိူဝ်ႈၵႆႈၼႃႈ၊ ထၢပ်ႈ 1 ထၢပ်ႈ 2 ထၢပ်ႈ 3 ထၢပ်ႈ 4 ထၢပ်ႈ 5 ထၢပ်ႈ 40 ထၢပ်ႈ 20 ထၢပ်ႈ 30 ထၢပ်ႈမႃးသႂ်ႇ။ ပေႃးထၢပ်ႈမႃးသႂ်ႇယဝ်ႉၼႆ တူဝ်ၼပ်ႉ 13 ၵေႃႈယင်းယူႇ၊ ၵူၺ်းၵႃႈ မၼ်းမီးထၢပ်ႈမႃးလေႃး။ ပေႃးမီးထၢပ်ႈမႃးလေႃးၼႆ ပိူၼ်ႈႁွင်ႉဝႃႈ ၸိူၼ်းၸိူၼ်းၼႃႇ ထၢပ်ႈၼႃႇ၊ ၵႂၢမ်းတႆးတေဝႃႈႁိုဝ်ႁူႉ၊ မၢၼ်ႈၼႆႉႁွင်ႉဝႃႈ မိၼ်းၸွင်း။ ဢၼ်ၸိူၼ်းၸိူၼ်းၼၼ်ႉ မႆႉၸိူၼ်းၸိူၼ်းၼၼ်ႉ မႃးသႂ်ႇ ႁေၵေႃႈ ၸင်ႇၵွႆႈပဵၼ်ထၢပ်ႈ။ ယဝ်ႉၵေႃႈ ထၢပ်ႈ 13 14 15 ၶိုၼ်ႈၵႂႃႇ တေႃႇထိုင် 30 မီးယူႇ၊ 30 ၸၼ်ႉၼႃႇ၊ ႁိူၼ်းမိူင်းပိူၼ်ႈၼႆႉၼႃႇ 30 ၸၼ်ႉမီး။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 1331 ၼႆႉသမ်ႉ ပိူၼ်ႈၵူဝ်တင်းၵမ်ႇၽႃႇ ႁဵတ်းသင် ၵမ်ႈၽွင်ႈသမ်ႉ လိူၵ်ႈလိူၵ်ႈၵႂႃႇႁဵတ်း ဝၼ်းၸူႉၵၼ် တုမ်ၵၼ် 13 ဢႃႈ။ ႁႅင်းပဵၼ်ၵူၼ်းၼႆႉ ယူႇၼႂ်းမိူင်းလေႃးၵ ႁႅင်းတူၺ်းလေႃးၵ ႁႅင်းလႄႈ ဢမ်ႇလႄႇၽႅၼ်ႇလေႃးၵ ႁႅင်းလႄႈ ဢမ်ႇဢဝ်ၸႂ်သႂ်ႇ။ သုတ်းတီႈဝႃႈ မၼ်းလီ မၼ်းတေတူၵ်းလူင်းၵၼ်ဢမ်ႇလႆႈ မၼ်းတေဢုပ်ႇၵၼ်ဢမ်ႇလႆႈ မၼ်းဢမ်ႇယွမ်းႁပ်ႉၵၼ်လႆႈ မၼ်းဢမ်ႇလႅၵ်ႈလၢႆႈၵၼ်လႆႈ သမ်ႉၵႂႃႇၸူးၵၼ်ဝၼ်းၼၼ်ႉ သုမ်းၶဝ်ႈ သုမ်းငိုၼ်း သုမ်းၶၢဝ်းယၢမ်း သုမ်းဢႃႇရူမ်ႇ သုမ်းၼမ်ႉၸႂ် သုမ်းၶိင်ႇၶၢဝ်းယၢမ်း ဝၼ်းၼိုင်ႈလၢႆလၢႆ။ ပေႃးႁိုင်မႃး ၵၢၼ်ငၢၼ်းဢၼ်တႄႇဝၼ်းထီႉ 13 ၼၼ်ႉ မၼ်းၸၢင်ႈၸႂ်ႉတိုဝ်းသင် ပေႃးၶၢဝ်းယၢဝ်းမႃး။ မိူဝ်ႈဝၼ်းဢုပ်ႇၸူးၵၼ်တႄႉၵေႃႈ ပိူဝ်ႈဝႃႈဢၢၼ်းၼႃႈၵၼ် ႁၼ်ၼႃႈၵၼ်ၵေႃႈ ယုမ်ႉတေႃႇၵၼ်။ ၵူၺ်းၵႃႈ ပေႃးလင်ပၢင်ၵုမ်ယဝ်ႉၵေႃႈယဝ်ႉၼႆႉ ၽႂ်ၵေႃႈဢမ်ႇဢဝ်ႁဵတ်းၸွမ်းလႆႈ ၽႂ်ၵေႃႈဢမ်ႇပတိပတ်ႉၸွမ်းလႆႈ ၽႂ်ၵေႃႈဢမ်ႇယၢင်ႈၸွမ်းလႆႈ။ ၵွပ်ႈပိူဝ်ႈပဵၼ်တူဝ်ၼပ်ႉ 13 မၼ်းပဵၼ်ယၢၼ်ႇသူႇၵၼ်ၶႃႈ။ 1331 ၼႆႉ ပဵၼ်ယၢၼ်ႇသူႇၵၼ်။ ပေႃးၼႂ်းသြႃႇပေႇတၢင်ႇၼႆႉ သြႃႇပေႇတၢင်ႇၼႆႉ ၶဝ်ႁူႉၵူႈၵေႃႉ မၼ်းပဵၼ်ၵျူဝ်ႇပႃႇပႃႉ တင်းသွင်တူဝ်ၶႃႈၼၼ်ႉ မၼ်းပဵၼ်ၵျူဝ်ႇႁၢႆႉလူင်ဢႃႉၼႃႇ ႁၢႆႉၼႃႇ ပႃႇပႃႉၼႆႉ။ ပေႃးႁဝ်းလၢတ်ႈၼႄဝႃႈ ပူဝ်ႇၶျူၵ်ႈဢွင်ႇသၢၼ်းၼႆႉ ႁႅင်းလႅင်းတၢႆႁုင်ဢႃႉၼႆႉ ၸိုဝ်ႈမၼ်းၼၼ်ႉၼႃႇ ဢွင်ႇသၢၼ်းၼႆလူးၼႃႇ ဢွင်ႇသၢၼ်းၼႃႇ။ ဢွင်ႇၼႆႉပဵၼ်ၼိုင်ႈၼႃႇ သၢၼ်းၼႆႉပဵၼ်သၢမ်ၼႃႇ ဢွင်ႇသၢၼ်းၼႃႇ။ ႁဵတ်းၼၼ်လႄႈ ၵၢၼ်မၼ်းၼႆႉ ပေႃးႁဵတ်းၼႆႉ ၶိုၼ်ႈဝႆးၼႃႇ 13 ၼႆႉၼႃႇ ၶိုၼ်ႈဝႆးၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇလႆႈၸၢမ်းၼႃႇ မၼ်းၵေႃႈလႆႈၶၢမ်ႇတၢင်းပိူၼ်ႈယိုဝ်းတၢႆ။ တူဝ်ၼပ်ႉ 13 ၼိုင်ႈပဵၼ်ဢွင်ႇ သၢၼ်းပဵၼ်သၢမ်ၼႃႇ ဢွင်ႇသၢၼ်း။ ႁဵတ်းလႄႈ ဝႃႈတႄႉတႄႉ ပူဝ်ႇၶျူၵ်ႈဢွင်ႇသၢၼ်း ပဵၼ်ၵူၼ်းမီး မဵတ်ႉတႃႇ တၢင်းလၢတ်ႈၼႃႇ ပိယဝႃႇၸႃႇ ၶႅမ်ႉထူၼ်ႈဢႃႉ မၼ်းၼူမ်းၼၢဝ်းဢဝ်ၵူၼ်းတင်းလၢႆ ႁႂ်ႈပိူၼ်ႈပေႃး ပႃးဢူၵ်းပႃးၸႂ် ပႃးတူဝ်ပႃးၸႂ် ပွင်ႇၸႅင်ႈလႅင်းၸႂ် ၼႂ်းၵၢၼ်ဢၼ်ၶႂ်ႈႁဵတ်းၶႂ်ႈသၢင်ႈ မၼ်းၸင်ႇပေႃးႁဵတ်းဢွင်ႇလႆႈဢႃႉ။ ၵူၺ်းၵႃႈ မၼ်းၸင်ႇဢမ်ႇလႆႈၸၢမ်း ပေႃးဝႃႈတူဝ်ၼပ်ႉမၼ်းပဵၼ် 13 ဢွင်ႇသၢၼ်းၼႃႇ မၼ်းပဵၼ် ၼၼ်ႉၼႃႇ ၵႂၢမ်းမၢၼ်ႈၶဝ်ၵေႃႈ လၢတ်ႈဢွၵ်ႇမႃးဝႃႈ ဢူးမႃႇၵွင်း ၼွင်းမႃႇလႃႉၼႃႇ။ ၵွပ်ႈပိူဝ်ႈမိူင်းႁူမ်ႈတုမ်မိူင်းမၢၼ်ႈၼႆႉ မၼ်းတႄႇမႃးတီႈဢမ်ႇလီလႄႈ မၼ်းၵေႃႈ ၵတ်းယဵၼ်ၼႆပွၵ်ႈၼႃႇ။ ၸိူင်ႉၼႆလႄႈ တူဝ်ၼပ်ႉဢၼ်မႃးၼႆႉၵႂႃႇၼႃႈ ပေႃးႁဝ်းတေမႃးၸႂ်ႉၼႂ်းမၢႆၸၢၵ်ႈလၢတ်ႈႁဝ်း မၢႆၽူင်းႁဝ်းၵေႃႈ ပေႃးမီး 13 ၼႆႉ ၵူၼ်းၵေႃႉၼၼ်ႉၼႃႇ ၵူၼ်းတီႈမီး 13 ၼႆႉ မၼ်းႁၼ်ၵႄႇတူဝ် မၼ်းႁၼ်ပုၼ်ႈသုၼ်ႇတူဝ်မၼ်း မၼ်းပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ်မၼ်းၵူၺ်း။ ပေႃးမၼ်းလႆႈၵိၼ်ဢိမ်ႇ မၼ်းၵေႃႈဢူဝ်ႇၶေႇဢႃႉ၊ ပေႃးမၼ်းလႆႈငိုၼ်း မၼ်းၵေႃႈဢူဝ်ႇၶေႇဢႃႉ၊ ပေႃးမၼ်းလႆႈလွတ်ႈလႆႈလီ မၼ်းၵေႃႈဢူဝ်ႇၶေႇဢႃႉ။ ဢၼ်ပိူၼ်ႈၼၼ်ႉတႄႉ ၶႂ်ႈပဵၼ်ႁိုဝ်ၵေႃႈပဵၼ်ဢႃႉ၊ ၶႂ်ႈၺႃးၸိူင်ႉႁိုဝ်ၵေႃႈၺႃး။ တူဝ်ၼပ်ႉ 13 ၼႆႉ ပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ် မၼ်းမေႃမီးမဵတ်ႉတႃႇတြႃးဝႃႈ ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်ထမ်းတြႃးၼႆႉ မၼ်းမီးသေဢိတ်း 13 ၼႆႉ။ ၵူၼ်းၸႂ် 13 ၼႆႉ ၶဝ်ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ ယဝ်ႉၵေႃႈ ၵလိူင်းၵၸိူင်း တလူတၸီး ႁဵတ်းၶိတ်ႇႁဵတ်းပၢႆႇပိူၼ်ႈ ဢမ်ႇၶၢမ်ႇပိူၼ်ႈ ဢမ်ႇဢဝ်ပိူၼ်ႈဝႃႈ ဢမ်ႇထွမ်ႇၵႂၢမ်းပိူၼ်ႈ ဢမ်ႇယွမ်းၵႄႈပၼ်ႁႃ ဝႃႈၸိူင်ႉၼႆမၼ်းလီၼႆ ပေႃးပိူၼ်ႈလၢတ်ႈ မၼ်းၵေႃႈဢမ်ႇယွမ်းၵႄႈ ဢမ်ႇယွမ်းဝူၼ်ႉမႄးတူဝ်ၵဝ်ႇ ဢမ်ႇဢဝ်တၢင်းႁၼ်ထိုင် ၵူၼ်းႁွပ်ႈၶၢင်ႈ ၵူၼ်းႁိမ်းႁွမ်း ပဵၼ်ၵူၼ်းတေႃးသယႂ်ႇ ၸႂ်ၵိတ်ႉ ၸႂ်တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ လႄႈ ႁဵတ်းၵႂႃႇ ၵႃႈဝႃႈၵႃႈပဵၼ် ၸၢင်ႈၵိူတ်ႇၽေးၵိုင်ႉၵၢင်ႉၼႃႇ ၵိူတ်ႇၽေးၵိုင်ႉၵၢင်ႉလႆႈငၢႆႈ။ ၵွပ်ႈဝႃႈ ၶဝ်ပဵၼ် ၼႂ်းတူဝ်ၶဝ် ၼႂ်းၵွၵ်းႁူဝ်ၶဝ်ၼႆႉ မီးထၢတ်ႈၾႆး တင်းထၢတ်ႈလူမ်း ယူႇဝႆႉၼႂ်းဢွၵ်းၶဝ်။ တူဝ်ၼိုင်ႈပဵၼ်ထၢတ်ႈၾႆး ပဵၼ်တႃဝၼ်း၊ တူဝ်သၢမ်ပဵၼ်ထၢတ်ႈလူမ်း။ တၼင်းၼူၺ်ႇ ပႃႇပႃႉ ဢႅင်ႇၵႃႇ ပႃႇပႃႉ မႃးၺႃးၵၼ်၊ မၼ်းပဵၼ်ထၢတ်ႈလူမ်း ထၢတ်ႈၾႆး ယူႇၼႂ်းၵွၵ်းႁူဝ်မၼ်းလႄႈ မၼ်းၵေႃႈ သမ်ႉပေႃးဝႃႈ တူဝ်ပဵၼ်ၵူၼ်းၵေႃႈ ၼႂ်းတၢင်းဝူၼ်ႉမၼ်းၼၼ်ႉ လီ လီၵူဝ်သုတ်းဢႃႈ။ မိူၼ်လွင်ႈမူၵ်ႉၾႆးဢၼ်လုၵ်ႉဝႆႉၼၼ်ႉၼႃႇ မူၵ်ႉၾႆးတီႈလုၵ်ႉဝႆႉႁိုၼ်ႈႁိုၼ်ႈၼၼ်ႉၼႃႇ ၽႂ်ဢဝ်မိုဝ်းၵႂႃႇတိူဝ်ႉၵေႃႈမႆႈဢႃႈၼႃႇ။ ၽႂ်ဢဝ်မိုဝ်းၵႂႃႇတိူဝ်ႉၵေႃႈမႆႈဢႃႈ မၼ်းပဵၼ်မူၵ်ႉၾႆး။ ၵူၼ်းဢၼ်မီးတူဝ်ၼပ်ႉ 1331 ၵေႃႈပဵၼ်ၼၼ်ၼႃႇ။ တူဝ်ၼပ်ႉ 1331 ၼႆႉ ပေႃးႁဝ်းတူၺ်းတၢင်းၼွၵ်ႈတႄႉ လႅပ်ႈမၼ်းပဵၼ်ၵူၼ်းလီယူႇ တႄႇၼႂ်းၸႂ်ၶဝ်တႄႉတႄႉတႄႉ ၶဝ်ပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ်ၵေႃႉလဵဝ်ၵူၺ်း လိူဝ်သေတူဝ်ၵဝ်ႇ ၶဝ်ဢမ်ႇႁၵ်ႉၽႂ်။ ပေႃးတူဝ်ၸဝ်ႈၵဝ်ႇလႆႈၵိၼ် ပေႃးတူဝ်ၸဝ်ႈၵဝ်ႇလႆႈလွတ်ႈ ပေႃးတူဝ်ၸဝ်ႈၵဝ်ႇလႆႈလီ ပေႃးတူဝ်ၸဝ်ႈၵဝ်ႇလႆႈၵတ်းယဵၼ် ပေႃးၸဝ်ႈၵဝ်ႇလႆႈၽွၼ်းလီ ပေႃးၼႆ ဢူဝ်ႇၶေႇယဝ်ႉ။ မၼ်းမီးဝႃႈၸႂ်တြႃး ၵူၼ်း ၼၼ်ႉပဵၼ်တႆးၵေႃႉလီၵဝ်ဢိူဝ်ႈ၊ ၼၼ်ႉပဵၼ်ပီႈၼွင်ႉၵဝ်ဢိူဝ်ႈ၊ ၼၼ်ႉပဵၼ်သြႃႇသမႃးၵဝ်ဢိူဝ်ႈ၊ ၼၼ်ႉပဵၼ်ၽူႈမီးၵျေးၸူးတီႈၵဝ်ဢိူဝ်ႈ၊ ၵျေးၸူးသိၼ်ၵဝ်ဢိူဝ်ႈ၊ ၼၼ်ႉပဵၼ်ၽူႈမီးၽြႃးၶုၼ်းတီႈၵဝ်ဢိူဝ်ႈ ၼႆ မၼ်းမူတ်း မူတ်း။ မၼ်းမိူၼ်ၼင်ႇၽီလူး မႃး ၵူၼ်းတႆးဝႃႈ ၵိၼ်ၼိူဝ်ႉလိင်း ၵိၼ်ၼိူဝ်ႉလိင်း တူၺ်းၼႃႈလိင်းၼၼ်ႉၼႃႇၼေႃႈ။ ပေႃးၼၼ်ၵေႃႈ ဝႄႈႁႄၼႃႇ၊ ၽႂ်မီး 1331 ၵေႃႈ ဝႄႈႁႄ။ ၵမ်းၼႆႉ သိုပ်ႇသေၼႆႉ 12 ယဝ်ႉ 13 ယဝ်ႉ 18 ၼႃႇ မၼ်းမီးၼၼ်ႉၼႆၶႃႈ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃး တေသူင်ႇပၼ်။ ၵမ်းၼႆႉ 18 ၼႆႉသမ်ႉ တူဝ်ၼိုင်ႈ ပဵၼ်ၸူဝ်ႇပႃႇပ ပဵၼ်ထၢတ်ႈၾႆး ပဵၼ်တႃဝၼ်း၊ တူဝ်ပႅတ်ႇ ပဵၼ်ၸူဝ်ႇပႃႇပ ပဵၼ်ထၢတ်ႈၶမ်း ပဵၼ်ထၢတ်ႈၶမ်း။ တူဝ်ပႅတ်ႇ ပဵၼ်ထၢတ်ႈၶမ်း။ ပေႃးၼပ်ႉၼႂ်းမႁႃႇပုတ်ႈတႅင်ႇၼႆႉ ၾႆး လိၼ် လူမ်း ၼမ်ႉ၊ ၾႆး လိၼ် လူမ်း ၼႆႉ ပေႃးၼပ်ႉၼႂ်းမႁႃႇပုတ်ႈတႅင်ႇၼႆႉ ၼႂ်းၸူဝ်ႇပႃႇပ ၸူဝ်ႇလႄႇၼႆႉ ၶိုၼ်ႈမႃးပဵၼ်ထၢတ်ႈလူမ်း။ ပေႃးတူၺ်းဢဝ်ၼႂ်းၸူဝ်ႇလႄႇၼႆႉ တေပဵၼ်ထၢတ်ႈလူမ်းလႄႈထၢတ်ႈၾႆး ယူႇၸွမ်းၵၼ်။ 18 ၼႆႉၼႃႇ ထၢတ်ႈလူမ်း ပဵၼ်တူဝ်ပႅတ်ႇ ထၢတ်ႈၾႆးပဵၼ်တူဝ်ၼိုင်ႈ ယူႇၸွမ်းၵၼ်ဝႆႉ ပဵၼ်ၸူဝ်ႇႁၢႆႉမိူၼ်ၵၼ်။ ၼႆႉ ပေႃးဢဝ်ၼႂ်းၸူဝ်ႇလႄႇဝႃႈ ၵူၺ်းၵႃႈ သင်မႃးတူၺ်းၼႂ်းၸူဝ်ႇႁႃႈထၢတ်ႈ ၼႂ်းႁူင်ၸုၺ်ႉ ၼႂ်း ပိူၼ်ႈၼၼ်ႉတူၺ်းထၢတ်ႈ ႁႃႈထၢတ်ႈၼႆႉၸမ်ႉ ပႅတ်ႇၼႆႉပဵၼ်ထၢတ်ႈၶမ်း။ ပေႃးဝႃႈ ၶမ်းၼႆႉ ပဵၼ်သၢႆၶေႃး ပဵၼ်သၢႆၶေႃးသဵၼ်ႈၼိုင်ႈၵေႃႈယဝ်ႉ။ ပေႃးဢဝ်ၵႂႃႇထိုမ်ႈႁႂ်ႈၼႂ်းမုၵ်ႉၾႆးၼႆႉ ၾႆးၵေႃႈမႆႈ ပဵၼ်တရုင်းၵႂႃႇၵမ်းလဵဝ်ၼႃႇ၊ ပဵၼ်ၵွၼ်ႈဝႆႉၵမ်းလဵဝ်၊ ပဵၼ်ၵွၼ်ႈၶမ်းဝႆႉၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၾႆးၼႆႉ မၼ်းပေႉၶမ်း၊ ၾႆးၼႆႉ မၼ်းမႆႈပိူၼ်ႈ၊ မၼ်းၽဝ်ပိူၼ်ႈၼႃႇ။ ၾႆးၼႆႉ မၼ်းၽဝ်ၶမ်း၊ ၶမ်းၼၼ်ႉ ပဵၼ်တရုင်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 18 81 ၼႆႉ ၶဝ်ဢမ်ႇမႅၼ်ႈၵၼ်၊ ယႃႇပေၸႂ်ႉ။ တူဝ်ၼိုင်ႈ ပဵၼ်တႃဝၼ်း ပၼ်သၢႆလႅင်း ႁႂ်ႈထွင်ႇၵတ်းယဵၼ် လႄႈ သၢႆလႅင်းပၼ်ဝီႇတႃႇမိၼ်ႇ တူၼ်ႈမႆႉတူၼ်ႈတွၵ်ႇ တူဝ်မီးၸႂ်တင်းသဵင်ႈ ပၼ်ၽွၼ်းလီ တူဝ်ၼိုင်ႈ။ ၵူၺ်းၵႃႈ တူဝ်ပႅတ်ႇသမ်ႉ ပေႃးဢဝ်ဢၵျူဝ်းဝႃႈသမ်ႉ လပ်းသိင်ႇ လမ်ၵုမ်းငုမ်း လမ်ၽိုတ်ႉၽိုတ်ႉ။ ပေႃးၸိူင်ႉၼၼ် ၵူၼ်းၵေႃႉၸႂ်ႉ 1881 ၼႆႉ မီးတင်းလမ် မီးတင်းၶၢဝ် ၸပ်းၵၼ်ဝႆႉ။ မိူၼ်ႁဝ်းၼုင်ႈသိူဝ်ႈၽိုၼ်လဵဝ် ၵူၺ်းၵႃႈ သိူဝ်ႈၽိုၼ်လဵဝ်ၼႆႉ ၽၢႆႇတေလမ် ၽၢႆႇတေၶၢဝ် ၸပ်းၵၼ်ဝႆႉၼႃႇ။ မိူၼ်ႁဝ်းၵိၼ်မၢၵ်ႇမႆႉလုၵ်ႈၼိုင်ႈ ၽၢၵ်ႇၼိုင်ႈၼႆႉ မၼ်းမႅင်း၊ တႃႇၽၢၵ်ႇၼိုင်ႈၼႆႉ မၼ်းမႅင်းဢႃႈ၊ ၼဝ်ႈၽၢၵ်ႇၼိုင်ႈ လိူဝ်ၽၢၵ်ႇၼိုင်ႈ၊ မၼ်းပဵၼ်ၸိူင်ႉၼၼ်ဝႆႉ။ လႄႈ တူဝ်ၼပ်ႉ 1881 ၼႆႉ ပေႃးၽႂ်ၸပ်းမႃး တူဝ်ၼပ်ႉ 18 လႄႈ 81 ၼႆႉ ပေႃးၽႂ်ၸႂ်ႉၵေႃႈ ပဵၼ်ၵူၼ်းဢၼ်လပ်းသိင်ႇၽိတ်းၽိတ်း၊ မိူၼ်ၵူၼ်းပႆတၢင်းၵၢင်ၶိုၼ်း ဢမ်ႇမီးၾႆးထၢတ်ႈ၊ လိူၼ်ၵေႃႈဢမ်ႇလႅင်း ၾႆးၵေႃႈဢမ်ႇမီး၊ လမ်းသႃး ယဵပ်ႇၵႂႃႇ ယၢင်ႈၵႂႃႇ တီႈသုင်တီႈတႅမ်ႇၵေႃႈဢမ်ႇႁူႉ လမ်းပႆၵႂႃႇႁဵတ်းၼၼ်ၼႆႉ။ ပေႃးၸႂ်ႉ 1881 ၼႆႉ ၽွၼ်းလီမၼ်း မိူၼ်ၼင်ႇၵူၼ်းပႆၵၢင်ၶိုၼ်းၼႂ်းလပ်းသိင်ႇ၊ ၸၢတ်ႈပၢၼ်ႁဝ်းၵေႃႈ လပ်းသိင်ႇၽိတ်းၽိတ်းမိူၼ်ၼၼ်ၼႃႇ၊ ဢမ်ႇႁူႉဝႃႈတေပဵၼ်ၸိူင်ႉႁိုဝ် မၼ်းၵေႃႈဢမ်ႇၼႄႉဢမ်ႇၼွၼ်း ၼႂ်းၸၢတ်ႈပၢၼ်ႁဝ်း။ 1881 ၼႆႉ လိူဝ်သေလွင်ႈ ဢမ်ႇမီးသၢႆလႅင်း ယင်းပၼ်ၽွၼ်းႁၢႆႉဝႃႈ ႁဝ်းၸႂ်ႉတူဝ်ၼပ်ႉ 18 ၼႆႉ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ႁဝ်းၸွႆႈပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း၊ ႁဝ်းႁဵတ်းလီတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁၼ်ဢၵျူဝ်းဢၼ်ၼၼ်ႉ။ ႁဝ်းၵႂႃႇၸွႆႈပိူၼ်ႈ ပိူၼ်ႈၵေႃႈဢမ်ႇဝႃႈ ၶွပ်ႈၶုၼ်းၼႃႇၼႆ ပိူၼ်ႈၵေႃႈဢမ်ႇဝႃႈႁႂ်ႈၵမ်း၊ ၶွပ်ႈၸႂ်ၼႃႇၼႆ ပိူၼ်ႈၵေႃႈဢမ်ႇလၢတ်ႈႁႂ်ႈၶေႃႈ။ ပေႃးပဵၼ်တူဝ်ၼပ်ႉ 1881 ၼႆႉ ႁဵတ်းတၢင်းလီ တေႃႇၵၢတ်ႇၵႃႈႁိုဝ်ၵေႃႈယဝ်ႉ ၵူၺ်းၵႃႈ ႁဝ်းၵေႃႈသမ်ႉၵႂႃႇၺႃးဢၼ်ႁၢႆႉယူႇ ၺႃးဢၼ်ႁၢႆႉတိၵ်းတိၵ်း။ ၵမ်ႈၽွင်ႈ ၵႆႉလီလၢတ်ႈဝႃႈ ၶႃႈၼႆႉႁဵတ်းတၢင်းလီၸႂ်ႈ ၵူၺ်းၵႃႈ ၶႃႈဢမ်ႇလႆႈလီ ၶႃႈၺႃးတႄႉ ၵူၼ်းၸႂ်ၵူတ်ႉ ၺႃးတႄႉ ၶႃႈႁူပ်ႉၺႃး ၵူၼ်းၸႂ်ၵူတ်ႉ ၵူၼ်းၸႂ်ငေႃး ၵူၼ်းၸႂ်ဢမ်ႇလီ ၵူၼ်းဢၼ်ပေႉၵိၼ်ၶႃႈ ၵူၼ်းဢၼ်ၵူတ်ႉတေႃႇၶႃႈ ၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇၶႃႈ ၵူၼ်းဢၼ်ဢဝ်ငိုၼ်းၶႃႈၵႂႃႇႁဵဝ်ႈ ဢမ်ႇမႃးတႅၼ်းၶိုၼ်း ၵူၼ်းဢၼ်ယိမ်ငိုၼ်းၶႃႈႁဵဝ်ႈ ဢမ်ႇမႃးပၼ်ၶိုၼ်း မၢင်ပွၵ်ႈၶႃႈတေဢမ်ႇမီးၵိၼ်ၼႃႇ မႃးဢဝ်ၵႂႃႇႁဵဝ်ႈ ဝႃႈမိူဝ်ႈၽုၵ်ႈတေပၼ်ၶိုၼ်း 3 ဝၼ်းပၼ်ၶိုၼ်းဝႃႈ တေႃႇထိုင်တေႃႈလဵဝ် ငိုၼ်းၵေႃႈဢမ်ႇလႆႈ။ ပေႃးၶႃႈၵႂႃႇလၢတ်ႈတေႃႇၶဝ် ဢမ်ႇပႆႇလႃႇၶႃႈ ဢမ်ႇၶႂ်ႈတူၺ်းၼႃႈၶႃႈ ဢမ်ႇၶႂ်ႈလၢတ်ႈတေႃႇၶႃႈ ဢမ်ႇၶႂ်ႈယၵ်ႉတူၺ်းၼႃႈၶႃႈ ဢမ်ႇၶႂ်ႈယိၼ်းသဵင်ၶႃႈ။ ပေႃးၶႃႈသိုပ်ႇၽူင်းၵႂႃႇ မၼ်းၵေႃႈဢမ်ႇႁပ်ႉ ပေႃးႁပ်ႉၵေႃႈဝႃႈ ပႆႇတၼ်း တွင်ႈၵႆႉထူဝ်းႁႃၶိုၼ်း။ မၼ်းပဵၼ်ၸိူင်ႉၼႆ လွင်ႈဢုပသၵ်ႉ လွင်ႈၵိတ်ႇၶႂၢင် လွင်ႈသုၵ်ႉသၵ်ႉ လွင်ႈယၢပ်ႇ လွင်ႈႁိူဝ်ႉၸႂ်ၸိူင်ႉၼႆၼႆႉ ၶႃႈႁဝ်းၺႃးတႃႇသေႇ။ ယွၼ်ႉသင်ဢႃႈ လုင်းသြႃႇၼႆႉ ၵွပ်ႈပိူဝ်ႈ ၵူၼ်းၸႂ်ႉတူဝ်ၼပ်ႉ 1881 ၼႆႉ ပဵၼ်ၼၼ်ၶႃႈ။ မၼ်းဢမ်ႇလႆႈလီၶႃႈ မၼ်းဢမ်ႇလႆႈလီ မၼ်းမီးတႄႉ မၼ်းမီးလွင်ႈၵိတ်ႇၶႂၢင် မၼ်းမီးလွင်ႈၵိတ်ႇၶႂၢင် မၼ်းမီးလွင်ႈသုၵ်ႉသၵ်ႉ သူၼ်ႇသဵၼ်ႈသၢၼ်ယူႇတႃႇသေႇၼၼ်ႉၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 18 လႄႈ 81 ၼႆႉ ယႃႇပေၸႂ်ႉ။ ၽႂ်လႂ်မီးၵေႃႈ 12 13 18 ၼႆႉ ပေႃးၽႂ်မီးၵေႃႈလႅၵ်ႈႁႄ ႁဝ်းတေၺႃးလွင်ႈဢမ်ႇလီ လွင်ႈယၢပ်ႇ လွင်ႈႁိူဝ်ႉ ၼႂ်းတူဝ်ၼႂ်းၸႂ်ႁဝ်း မဵဝ်းယဝ်ႉမဵဝ်း ၼႂ်းၼႃႈၵၢၼ်တႃငၢၼ်းႁဝ်းၵေႃႈယဝ်ႉ ၼႂ်းၼႃႈႁိူၼ်းႁဝ်းၵေႃႈယဝ်ႉ ၼႂ်းၸႂ်ႁဝ်းၵေႃႈယဝ်ႉ မၼ်းတေဢမ်ႇသွင်ႇဢမ်ႇသိူဝ်း ဢမ်ႇၵတ်းဢမ်ႇယဵၼ်လႆႈ ပေႃးႁဝ်းတိုၵ်ႉမီးတူဝ်ၼပ်ႉ 12 13 18 ၼႆႉ။ ပေႃးၸိူင်ႉၼၼ်ၵေႃႈ ယွၼ်းဝႃႈ လႅၵ်ႈသေလႃႈ ၽႂ်မီးၵေႃႈ လႅၵ်ႈႁႃမႂ်ႇ ယႃႇပေၸႂ်ႉၼႃႇ။ ယွၼ်းႁႂ်ႈလႅၵ်ႈသေ ယႃႇပေၸႂ်ႉၼၼ်ႉ လီသေပိူၼ်ႈၼႃႇၼေႃႈ။ ၵမ်းၼႆႉ သိုပ်ႇသေၼႆႉ ၵိုတ်းထႅင်ႈ 27 တူဝ်ၼပ်ႉ 27 ၼႆႉ 27 72 တူဝ်ၼပ်ႉ 2 ပဵၼ်လိူၼ် တူဝ်ၼပ်ႉ 2 ပဵၼ်လိူၼ် တူဝ်ၼပ်ႉ 7 ပဵၼ်ၼၵႃး ၼႃႇ။ တူဝ်ၼပ်ႉ 2 ၼႆႉ ပဵၼ်လိူၼ် တူဝ်ၼပ်ႉ 7 ပဵၼ်ၼၵႃး။ ၶဝ်သွင်ၵေႃႉၼႆႉ ပေႃးမႃးယူႇၸွမ်းၵၼ် ပေႃးၼႆ မၼ်းမိူၼ်ၼင်ႇ ပေႃးၽႂ်ၸႂ်ႉတူဝ်ၼပ်ႉ 27 72 ၼႆႉ မၼ်းမိူၼ်ၼင်ႇ ႁဵပ်းၽႄႉၺႃးၵိူဝ်ၼႃႇ။ လုင်းသြႃႇဝႃႈၸိူင်ႉၼၼ် ႁဵပ်းၽႄႉၺႃးၵိူဝ်။ ႁဵပ်းၽႄႉ ဢၼ်ႁဵပ်း ဢၼ်ဢွၵ်ႇၸွမ်းတူၼ်ႈမႆႉၼၼ်ႉ ပေႃးႁဝ်းၵႂႃႇမႃးၵိၼ်ၼၼ်ႉ ႁဝ်းလၢင်ႉၶႅမ်ႉၶႅမ်ႉ ဢဝ် ႁဝ်းလူၵ်ႈၼမ်ႉမႆႈဢႃႈ ပေႃးႁဝ်းတေမႃးၵိၼ်ၼႆ ပိူၼ်ႈတေဢဝ်ၵိူဝ်သႂ်ႇမႃး။ ပေႃးဢဝ်ၵိူဝ်သႂ်ႇၼႆ မၼ်းၵေႃႈၸိူမ်းၵႂႃႇပဵၼ်ၼမ်ႉတင်းမူတ်းဢႃႈ ၼႃႇ။ မၼ်းမိူၼ်ၸိူင်ႉၼၼ်။ ၵူၼ်းၸႂ်ႉတူဝ်ၼပ်ႉ 27 ဢမ်ႇၼၼ်ၵေႃႈ 72 ၼႆႉ ဢမ်ႇမီးတၢင်းလီလႆႈသေမဵဝ်း ၼႃႇ ဢမ်ႇမီးတၢင်းလီလႆႈသေမဵဝ်း။ ႁႃလႆႈငိုၼ်း ၼႃႇ ပေႃးႁႃလႆႈငိုၼ်းမႃး ပေႃးလႆႈငိုၼ်းမႃးယဝ်ႉၼႆႉ ဢမ်ႇႁိုင်ဢမ်ႇၼၢၼ်းယဝ်ႉ ပျႅတ်ႉသၼႃႇ ပၢႆးယူႇလီႁႃႉ ဢမ်ႇၼၼ်ၵေႃႈ လွင်ႈၸႂ်ႉၸၢႆႇႁႃႉ ဢမ်ႇၼၼ်ၵေႃႈ လွင်ႈႁေမဵဝ်းမဵဝ်းၼႆႉ မၼ်းၶဝ်ႈမႃးၸွမ်းၵမ်းလဵဝ်ဢႃႈ။ ပေႃးဝႃႈငိုၼ်းမႃးၵေႃႈ ပျႅတ်ႉသၼႃႇၵေႃႈမႃး၊ ပေႃးမီးငိုၼ်း ယေႃးၵႃႇၵေႃႈမႃး၊ ပေႃးမီးငိုၼ်း လွင်ႈသုၵ်ႉၸႂ် ပၼ်ႁႃၵေႃႈပႃးမႃး။ ႁဵတ်းၼၼ်ႁေလႄႈ လႆႈဢဝ်ငိုၼ်းဢၼ်ႁႃမႃးလႄႈ ၶိုၼ်းၸႂ်ႉၸၢႆႇၵႂႃႇသေ ပဵၼ်ၸိူင်ႉၼၼ်ယူႇတိၵ်းတိၵ်းဢႃႈ။ မၢင်ပွၵ်ႈၵေႃႈသမ်ႉ ၽိူဝ်ႇမီးငိုၼ်းမႃးၸႂ်ႉ ဢမ်ႇတၼ်းသိုဝ်ႉၵေႃႈ ၵႂႃႇသိုဝ်ႉ၊ ဢမ်ႇတၼ်းၸၢႆႇၵေႃႈ ၵႂႃႇၸၢႆႇ၊ ၵႂႃႇသိုဝ်ႉဝႆႉပဵၼ်ႁေ ဢမ်ႇလႆႈၸႂ်ႉၽွၼ်းလီ။ ၵူၺ်းၵႃႈသိုဝ်ႉဝႆႉ ဢမ်ႇလႆႈၸႂ်ႉၵၢၼ် ဢမ်ႇလႆႈၸႂ်ႉငၢၼ်း သမ်ႉသိုဝ်ႉဝႆႉ တေပေႃးဝူၼ်ႉတူၺ်း သမ်ႉၵႃႈယႂ်ႇဝႆႉၼႃႇ ၵူၺ်းၵႃႈဢမ်ႇလႆႈၸႂ်ႉပဵၼ်ၽွၼ်းလီ မၼ်းဢမ်ႇၵိူတ်ႇၽွၼ်းလီပၼ်ႁဝ်း ၵူၺ်းၵႃႈႁဝ်းသမ်ႉလႆႈၵႂႃႇ ႁဵတ်းသင်လႄႈ တတ်းသိၼ်ၸႂ်သိုဝ်ႉလႃႇၼႆ ၵွပ်ႈသင်လႄႈသိုဝ်ႉလႃႇၼႆ သိုဝ်ႉသင်ၵေႃႈဢမ်ႇႁူႉ လွင်ႈၸႂ်ႁဝ်းၼႆႉ မၼ်းသပ်ႉသူၼ်ၸိူင်ႉၼၼ်ၼႃႇ။ ယဝ်ႉ ၵူၼ်းမီး 2772 ၼႆႉ ပေႃးပိူၼ်ႈတူၺ်းတၢင်းၼွၵ်ႈတႄႉ လႅပ်ႈပဵၼ်ၵူၼ်းမီးၼႃႇ လႅပ်ႈပဵၼ်ၵူၼ်းမၢၵ်ႈၵူၼ်းမီးဝႆႉ လႅပ်ႈပဵၼ်ၵူၼ်းတႄႉၵူၼ်းဝႃႈဝႆႉ။ ပေႃးတူၺ်းတၢင်းၼွၵ်ႈမဵဝ်းၼိုင်ႈ တၢင်းလၢတ်ႈၶဝ်ၵေႃႈၶႅမ်ႉ လွင်ႈၽၢင်ႁၢင်ႈၶဝ်ၵေႃႈၸိုဝ်ႈၸႂ်ႈ ၼုင်ႈဝႆၵေႃႈၶႅမ်ႉ ၵိၼ်ယမ်ႉၵေႃႈလီ။ ပေႃးထိုင်ႁူႉဝႃႈ တႄႉတႄႉ ၼႂ်းၽၢႆႇၼႂ်းၶဝ်ၼႆႉၼႆႉ ၼီႈၼမ်ထူၼ်ႈၼႃႇ မီးၼီႈ မီးပၼ်ႁႃၼမ်ထူၼ်ႈ မီးလွင်ႈသူၼ်ႈသဵၼ်းသၢၼ် သုၵ်ႉသၵ်ႉၼမ်ထူၼ်ႈ။ မီးလွင်ႈသုၵ်ႉသဝ်ႈဝဝ်းမွင် ယၢပ်ႇႁိူဝ်ႉၶၼ်ၸႂ် လွင်ႈၼၵ်းဢူၵ်းၼႂ်းၸႂ်ၶဝ်တႄႉ မီးၼမ်ၼႃႇ ၼႂ်းတၢင်းၼႂ်းၶဝ်ၼႆႉ။ တူဝ်ၼပ်ႉၸိူင်ႉၼႆၼႆႉ 27 လႄႈ 72 ၼႆႉ မၼ်းပဵၼ်မဵဝ်း ယႃႉၵၼ်လႄႈၵၼ်ၼႃႇ ယႃႉၵၼ်လႄႈၵၼ် ၶဝ်ပဵၼ်တူဝ်ယႃႉၵၼ်လႄႈၵၼ် ယၢၼ်ႇသူႇၵၼ်လႄႈၵၼ်ၼႃႇ လိူၼ်တင်းၼၵႃးၼႆႉၼႃႇ။ မၼ်းလီ ပေႃးၽႂ်မီး 27 72 ၼႆႉ မၼ်းလီလႃႈလႃႈ။ ဢၼ်ၼၼ်ႉၵေႃႈ ပေႃးၽႂ်မီးၵေႃႈ လႅၵ်ႈႁေၼႃႇ။ တၢင်ႇလၢတ်ႈဝႃႈ ပေႃးၽႂ်မီး 27 ပေႃးဢမ်ႇၼၼ် မီး 72 ၵေႃႈ လႅၵ်ႈႁေ။ မၼ်းတေပဵၼ်လွင်ႈ ပႃးႁဝ်းႁိူဝ်ႉ ပႃးႁဝ်းယၢပ်ႇ ပႃးႁဝ်းသဵင်ႈၶၢဝ်းယၢမ်းၵႂႃႇလၢႆလၢႆ တေႃႇထိုင်ဝၼ်းထဝ်ႈတၢႆ ပေႃးႁဝ်းၶုၵ်းၸႂ်လႆႈဝႃႈ သင်တႃႉလႅၵ်ႈႁေလႃႈ ၸႂ်ႉမႃးပဵၼ် 10 ပီပၢႆဢႃႈ တူဝ်ၼပ်ႉဢၼ်ၼႆႉ မိူဝ်ႈလႂ်ၵေႃႈ မိူၼ်ၼႆၵူၺ်း။ ပေႃးၼၼ်ၵေႃႈ ႁဝ်းႁူႉၵေႃႈ ႁဝ်းၵေႃႈၼႅတ်ႈလႅၵ်ႈႁေ ပေႃးႁဝ်းလႅၵ်ႈ ႁဝ်းၵေႃႈပူၼ်ႉဢႃႈ လွင်ႈယၢပ်ႇ လွင်ႈႁိူဝ်ႉ လွင်ႈၵိတ်ႇၶႂၢင်တင်းလၢႆ ပူၼ်ႉၵႂႃႇဢႃႈ။ ၼၼ်ႉၵေႃႈ ပေႃးၽႂ်မီး 27 ဢမ်ႇၼၼ်ၵေႃႈ 72 ၵေႃႈ လႅၵ်ႈႁေ ပႅတ်ႈႁေ ႁႃမႂ်ႇၶႃႈ။ ယဝ်ႉၵေႃႈ သိုပ်ႇသေၼႆႉ မႃးထိုင် 37 ၼႃႇ 37 တူဝ်ၼပ်ႉ 37 ၼႆႉ ပဵၼ်တူဝ်ၼပ်ႉ ၵျူဝ်ႇပႃႇပ မိူၼ်ၵၼ်ၶႃႈ။ ပဵၼ်တူဝ်ၼပ်ႉ ၵျူဝ်ႇပႃႇပ မိူၼ်ၵၼ်။ ဢင်ႇၵႃႇပႃႇပ ပဵၼ်ထၢတ်ႈလူမ်း တူဝ် 3၊ သၼေႇပႃႇပ ပဵၼ်ထၢတ်ႈၾႆး တူဝ် 7။ 37 လႄႈ 73 ၼႆႉ မၼ်းမိူၼ်ၼင်ႇငူး လႄႈတင်းသၢင်ႇသီႈၼႃႇ။ ပေႃးသၢင်ႇသီႈ ယူႇတီႈၼိုင်ႈ ငူးၵေႃႈယူႇတီႈၼိုင်ႈ၊ ၶဝ်သွင်မဵဝ်းၼႆႉ ဢမ်ႇယူႇၸွမ်းၵၼ်လႆႈလႃးလႃးၼႃႇ။ ငူးၵေႃႈဢမ်ႇယူႇၸွမ်းသၢင်ႇသီႈလႆႈ၊ သၢင်ႇသီႈၵေႃႈဢမ်ႇယူႇၸွမ်းငူးလႆႈ၊ ငူးၵေႃႈဢမ်ႇႁဵတ်းၵေႃႉသၢင်ႇသီႈလႆႈ၊ သၢင်ႇသီႈၵေႃႈဢမ်ႇႁဵတ်းၵေႃႉငူးလႆႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၸႂ်ႈမဵဝ်းယူႇၸွမ်းၵၼ်။ ၵမ်းၼႆႉသမ်ႉ ၽွၼ်းႁၢႆႉ ဢၼ်ပၼ်တူဝ် 37 လႄႈ 73 ၼႆႉ ၽွၼ်းႁၢႆႉမၼ်းသမ်ႉ ပၼ်ၸိူင်ႉႁိုဝ်ၼႆ ပၼ်ပိူၼ်ႈၼိၵ်ႈၸၢၵ်ႈႁဝ်းဢႃႈ။ ပေႃးႁဝ်းမီး 37 ၼႆႉ ပိူၼ်ႈၼိၵ်ႈၸၢၵ်ႈႁဝ်း၊ ပိူၼ်ႈဢမ်ႇႁၵ်ႉႁဝ်း၊ ပိူၼ်ႈဢမ်ႇဢဵတ်းလူႁဝ်း၊ ပိူၼ်ႈဢမ်ႇဢဝ်ၸႂ်သႂ်ႇႁဝ်း၊ ႁဝ်းၼႆႉႁဵတ်းၵၢၼ်ႁိုဝ်လႆႈၶႆႈယွႆႉ တိၼ်ၵူၼ်သမ်ႉပေႃးဢမ်ႇႁႅင်ႈႁႂ်ႈပွၵ်ႈ၊ တိၼ်သိူဝ်ႈတိၼ်သိၼ်ႈသမ်ႉပေႃးဢမ်ႇႁႅင်ႈႁႂ်ႈပွၵ်ႈ၊ မိုဝ်းသမ်ႉပေႃးဢမ်ႇႁႅင်ႈႁႂ်ႈပွၵ်ႈ၊ ယင်းဢမ်ႇလႆႈၼင်ႈႁႂ်ႈပွၵ်ႈ၊ ႁဵတ်းယူႇတင်းဝၼ်း ႁဵတ်းယူႇတင်းၵူႈၶိင်ႇၵူႈယၢမ်း၊ ၶဝ်ၵေႃႈယင်းၸႂ်ႉႁဝ်းယူႇ။ ႁဝ်းႁဵတ်းတႄႉႁဵတ်းဝႃႈ ၵၢၼ်ငၢၼ်းၼႆႉ ၶဝ်ၵေႃႈမႃးႁၼ်ႁဝ်း တိုၵ်ႉၸႂ်ႉႁဝ်းထႅင်ႈဝႃႈ ၼႆႉ ႁဵတ်းၼႆလႄႈ ႁဵတ်းၼႆလႄႈ ယင်းၸႂ်ႉႁဝ်းထႅင်ႈ။ သုတ်းတီႈႁဝ်းႁဵတ်းမႃး တိၼ်ၵူၼ်ပေႃးဢမ်ႇႁႅင်ႈ၊ တိၼ်သိူဝ်ႈပေႃးဢမ်ႇႁႅင်ႈ၊ တိၼ်သိၼ်ႈပေႃးဢမ်ႇႁႅင်ႈ၊ မိုဝ်းပေႃးဢမ်ႇႁႅင်ႈ၊ ႁဵတ်းယူႇတင်းဝၼ်းတင်းၵူႈၶိင်ႇၵူႈယၢမ်း၊ ႁၼ်ႁဝ်း ၶဝ်ယင်းၸႂ်ႉႁဝ်းထႅင်ႈ။ ၶဝ်တိုၼ်းဢမ်ႇမီးၸႂ်ဢဵတ်းလူၼိူဝ်ႁဝ်း။ ပေႃးၶဝ်ႁၼ်ႁဝ်းၼႆ ၶဝ်မိူၼ်ၸိူင်ႉၼင်ႇ ၸင်းႁဝ်းၼႃႇၼႃႇ၊ ဢမ်ႇလူဝ်ႇႁဝ်း ဢမ်ႇၵျိူၵ်ႈႁဝ်း ဢမ်ႇႁၵ်ႉႁဝ်း ဢမ်ႇဢဵတ်းလူႁဝ်း ၼၼ်ႉၼႃႇ။ ဢပျတ်ႈၵူၼ်းမီး 37 73 ပေႃးၽႂ်ၶႂ်ႈႁူႉၵေႃႈ တွင်းဝႆႉလီလီ။ လိူဝ်သေလွင်ႈပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇၵျိူၵ်ႈ ပိူၼ်ႈၼိၵ်ႈၸၢၵ်ႈ ပိူၼ်ႈပေႉၵိၼ် သေဢမ်ႇၵႃး သမ်ႉမႃးပဵၼ်ၽေး၊ မၢင်ပွၵ်ႈၵေႃႈ ၼမ်ႉမႆႈလူၵ်ႈ၊ မၢင်ပွၵ်ႈၵေႃႈ ၾႆးမႆႈ၊ မၢင်ပွၵ်ႈၵေႃႈ ၵႃးၽႃႇ လူတ်ႉၽႃႇ၊ ၵႃးပိၼ်ႈ လူတ်ႉပိၼ်ႈ၊ မၢင်ပွၵ်ႈၵေႃႈ ၽႃႇတိူဝ်ႇ မီႇတိူဝ်ႇ၊ မၢင်ပွၵ်ႈၵေႃႈ တူၼ်ႈမႆႉလူမ်ႉၽတ်ႉ၊ မၢင်ပွၵ်ႈၵေႃႈ ယဵပ်ႇၺႃးမႆႈၼႃး မၢင်ပွၵ်ႈၵေႃႈ ယဵပ်ႇၺႃးမၢၼ်ႇတႅၵ်ႇ ဢလူဝ်ႇ ၽေးပဵၼ်ၼမ်မႃး ၵမ်းပဵၼ်မဵဝ်း ၵမ်းပဵၼ်မဵဝ်းၼႆ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတူဝ်ၼပ်ႉသွင်ဢၼ်ၼႆႉ မၼ်းပၼ်ႁၢႆႉ မၼ်းပၼ်ႁၢႆႉ။ 3 တင်း 7 ၼႆႉ ပေႃးၸပ်းၵၼ်ၼႆႉ မၼ်းပၼ်ၽွၼ်းႁၢႆႉ တေႃႇၵေႃႉတီႈသွင်ႇဝႆႉၼႃႇ ၵေႃႉတီႈၸႂ်ႉတိုဝ်းဝႆႉ တူဝ်ၼပ်ႉ 3773 ၼၼ်ႉ ၽႂ်လႂ်သွင်ႇဝႆႉ ၽႂ်လႂ်ၸႂ်ႉတိုဝ်းဝႆႉ မီး 37 ဢမ်ႇၼၼ်ၵေႃႈ 73 ပေႃးၼႆၸိုင် ဢပျတ်ႈမၼ်းၼမ်သုတ်းဢႃႉ တုၵ်ႉၶၼမ်သုတ်းဢႃႉ ပၼ်ႁႃၼမ်သုတ်းဢႃႉ လွင်ႈႁိူဝ်ႉလွင်ႈယၢပ်ႇၼမ်သုတ်းဢႃႉ ၼၼ်ႉလႄႈ ပေႃးပဵၼ်ၵူၼ်းၵေႃႈ ပဵၼ်ၵူၼ်းလဵၵ်းၵူၼ်းတွင်းၵႄႈ မၼ်းၸႂ်ႈၵူၼ်းမီးလိူတ်ႈမီးၼိူဝ်ႉ။ ၸိူင်ႉၼၼ်ၵေႃႈ လႅၵ်ႈႁေ ၽႂ်လႂ်မီး 37 73 ၼႆၵေႃႈ လႅၵ်ႈဝႆးဝႆးၼႃႇ။ ႁဝ်းၵူဝ်ပဵၼ်ၽေးၵိုင်ႉၵၢင်ႉ ဢမ်ႇၼၼ်ၵေႃႈ ၸႂ်ႁဝ်းတေတုၵ်ႉၶ တူဝ်ႁဝ်းတေတုၵ်ႉၶ ႁဝ်းလူဝ်ႇႁၵ်ႉ ၸၢတ်ႈပၢၼ်ႁဝ်းၵိူတ်ႇမႃးပဵၼ်ၵူၼ်း ၸၢတ်ႈၼိုင်ႈၵေႃႈ ႁႂ်ႈလႆႈမီးလွင်ႈယုမ်ႉယုမ်ႉၶူဝ်ၶူဝ် ပျေႃႇပျေႃႇသိူဝ်းသိူဝ်း မိူၼ်ၼင်ႇပိူၼ်ႈ ၼင်ႇႁိုဝ်တေဢမ်ႇတုၵ်ႉၶတူဝ် ဢမ်ႇတုၵ်ႉၶၸႂ်ၼႃႇ။ ၵူႈလွင်ႈၵူႈမဵဝ်း ဢၼ်ႁႂ်ႈပူၼ်ႉၵႂႃႇႁေ လွင်ႈယၢပ်ႇၽိုတ်ႇတၢင်းလူင် လွင်ႈႁိူဝ်ႉတူဝ်ႁိူဝ်ႉၸႂ်တင်းသဵင်ႈ ႁႂ်ႈပူၼ်ႉၵႂႃႇဝႆးဝႆးၼၼ်ႉ ၽႂ်လႂ်မီးတူဝ်ၼပ်ႉ 37 73 ၼႆၵေႃႈ ပႅတ်ႈႁေ လႅၵ်ႈႁေၶႃႈၼေႃႈ။ ၵမ်းၼႆႉသမ်ႉ ၼမ်ၼႃႇ ဢပျတ်ႈတႄႉ ၵေႃႈၵႃႈလၢတ်ႈၵႃႈၼႆႉၵေႃႈ ပိုင်ႈပေႃးၸႂ်ဢဝ်ၵႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ သိုပ်ႇသေၼႆႉသမ်ႉ 67 ၼႃႇ 67 ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ သူင်ႇပၢႆသၼီးပၼ်ၼႆႉ မီးၵျၢမ်းၶႃႈ။ ၵမ်းၼႆႉ မႃးထိုင်တူဝ်ၼပ်ႉ 6776 ၼႃႇ။ တူဝ်ၼပ်ႉ 67 တူဝ်ၼပ်ႉ 76 ၼႆႉ ၵူၼ်းတႆးၼႆႉဝႃႈ မူၺ်ႉလူင်ၼႆဝႃႈ၊ ၵူၼ်းတႆးၼႆႉ ၶဝ်ဝႃႈ မူၺ်ႉလူင် မူၺ်ႉလူင်ဢိူဝ်ႈၼႃႇ။ ပေႃးပဵၼ်ဝၼ်းမူၺ်ႉၼႆႉ မၼ်းပွင်ႇဝႃႈ မူၺ်ႉမူတ်းၶႃႈ။ တိုၵ်ႉထၢႆႇထွတ်ႈၶျူဝ်းတူၺ်း။ ဢဝ်တၢင်းၼင်ႈၼင်ႈၵွၼ်ႇ ဢဝ်တၢင်း ၵမ်းၵၼ်ႇတေႃႇၶႃႈ တေႃႇၶႃႈ ၵမ်းၵမ်းၶႃႈ မႃးၶဝ်ႈ ဢၼ်ၼၼ်ႉဝႆႉ။ ၾူၼ်တူၵ်းၶႃႈၼေႃႈ။ ၵမ်း ၵိုတ်းထႅင်ႈသွင်ၵူႈၼႆႉ။ ဢေႃႈ ထႅင်ႈသွင်ၵူႈ။ ၶႃႈ လူတ်း လူတ်းၶႃႈ။ ထႅင်ႈသွင်ၵူႈၸဝ်ႈၶႃႈ။ ၵမ်းၼႆႉ မႃးထိုင်တူဝ်ၼပ်ႉ 67 ၶႃႈ။ တူဝ်ၼပ်ႉ 67 လႄႈ 76 ၼႆႉ ပေႃးၵူၼ်းတႆးၼႆႉ ၶဝ်ဝႃႈ မူၺ်ႉလူင်ၼႆၶႃႈ မူၺ်ႉလူင်။ ၵူၼ်းတႆးၼႆႉဝႃႈ မူၺ်ႉလူင်ဢိူဝ်ႈ မူၺ်ႉၵဝ်ႈၵွင်ဢိူဝ်ႈ ၼႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တဝ်ႉၵျႃႇ ၸၼေႇ ထွင်းထွင်းၸေႇ။ ပေႃးပဵၼ်ၵႂၢမ်းမၢၼ်ႈၵေႃႈဝႃႈ လူႉလႅဝ် လူႉလႅဝ် မိူၼ်ၼင်ႇဢဝ်မၢၵ်ႇၽိတ်ႉသႂ်ႇၼႂ်းၶူၵ်ႉႁႂ်ႈတမ်ၼၼ်ႉၼႃႇ လႅဝ်မူတ်းယဝ်ႉ။ ပေႃးၽႂ်မီး 67 76 ၼႆၵေႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ၵေႃႉႁၵ်ႉၵၼ် ဢမ်ႇပႆႇထိုင်ၶိင်ႇၽၢတ်ႇ ဢမ်ႇပႆႇထိုင်ၶိင်ႇၶၢဝ်းယၢမ်းၽၢတ်ႇၵၼ်ၵေႃႈ လႆႈၽၢတ်ႇလႆႈယၢၼ်ၵၼ် လႆႈပႅတ်ႈၵၼ် လႆႈၽၢတ်ႇၵၼ် လႆႈယၢၼ်ၵၼ် ယူႇၵေႃႉတီႈၵေႃႉတၢင်း။ ၵၢၼ်မၢၵ်ႈမီးၶိုၼ်ႈမႃးၵေႃႈ ၵေႃႉတၢႆၵႂႃႇ ၵေႃႉၵိုတ်းဝႆႉၼႆႉ မၼ်းပဵၼ်မူၺ်ႉလူင်ၶႃႈ။ 67 76 ၼႆႉၸမ်ႉ ပေႃးၽႂ်မီးၵေႃႈ ႁႂ်ႈလႅၵ်ႈႁေ ၵွပ်ႈပိူဝ်ႈဝႃႈ ဢထိပ်ႉပႄႇမၼ်းၵေႃႈ ပွင်ႇဝႃႈ တူဝ် 6 ပဵၼ်သွၵ်ႈၵျႃႇ တူဝ် 7 ပဵၼ်ၸၼေႇ 6 ႁေ 7 ႁေ ပွင်းၵၼ် မၼ်းလႆႈ 13 ၶႃႈ ပဵၼ်တူဝ်ၼပ်ႉ 13။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၸႂ်ႉတူဝ်ၼပ်ႉ 67 76 ၼႆႉ ၵူၼ်းၵေႃႉၼႆႉ မီးဢုပသၵ်ႉ မီးၽေး မီးဢၼ်ႁၢႆႉယူႇၼႂ်းၸႂ်ၼႃႇ၊ မီးဢၼ်ႁၢႆႉယူႇၼႂ်းၸႂ် ပဵၼ်ၵူၼ်း ၼႂ်းၸႂ်ၶဝ်ၼႆႉ မီးဢၼ်လိူတ်ႇမႆႈ လိူတ်ႇမႆႈမႆႈဝႆႉတႃႇသေႇၼႃႇ။ ပေႃးၵႂၢမ်းထႆးၼႆႉ ၶဝ်ဝႃႈ ၽသုၵ်းၶဝ်ႈ ၽသဝ်သႅၵ်ႈၼႃႇ၊ လူႉသုမ်း လူႉလႅဝ် လိူတ်ႇမႆႈ လူႉလႅဝ် လိူတ်ႇမႆႈ မီးလွင်ႈလူႉလွင်ႈသုမ်း မီးလွင်ႈပဵၼ်လွင်ႈတၢႆ လွင်ႈဢမ်ႇတၼ်းၺႃးၵေႃႈၺႃး ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် လွင်ႈလူႉလွင်ႈသုမ်း လွင်ႈဢၼ်တီႈဢမ်ႇလီတင်းလူင်ၼႆႉ ၺႃးလႆႈငၢႆႈၼႃႇ။ ဢမ်ႇထၢင်ႇၵေႃႈ ဢမ်ႇလႆႈသတိမႅၼ်ႈ ဢမ်ႇထၢင်ႇလႄႈ သမ်ႉၺႃးမႅၼ်ႈ ၼၼ်ႉၼႃႇ။ 67 76 ၼႆႉ လီၵူဝ်ၼႃႇ ၼႃႇ။ ႁႂ်ႈမၼ်းမႃးတူၺ်းထၢတ်ႈ ထၢတ်ႈတူဝ် 7 ၼႆႉ ပဵၼ်ထၢတ်ႈၾႆးၶႃႈ။ တူဝ် 6 သမ်ႉပဵၼ်ထၢတ်ႈၼမ်ႉၼႃႇ။ ၶဝ်သွင်ၵေႃႉၼႆႉ တင်းၼမ်ႉတင်းၾႆး မၼ်းပဵၼ်ယၢၼ်ႇသူႇၵၼ်။ ပေႃးၾႆးမႆႈ ဢဝ်ၼမ်ႉသႂ်ႇ ၶွင်တေဝွတ်ႇၵႂႃႇ။ ၼမ်ႉၼမ် ၼမ်ႉပေႉ ၾႆးၼမ် ၾႆးပေႉ ၶဝ်သွင်ဢၼ်ၼႆႉ ပဵၼ်တူဝ်ပေႉၵၼ်။ ၵွပ်ႈပိူဝ်ႈၸိူင်ႉၼၼ် တူဝ်ႁူၵ်း ပဵၼ်ထၢတ်ႈၼမ်ႉ တူဝ်ၸဵတ်း ပဵၼ်ထၢတ်ႈၾႆး။ ၶဝ်ဢမ်ႇၸႂ်ႈမဵဝ်းယူႇၸပ်းၵၼ်။ ပေႃးယူႇၸပ်းၵၼ် ပေႃးၼႆၵေႃႈ တေပၼ်ၶဵၼ်တေႃႇၵူၼ်းၵေႃႉၼၼ်ႉ တေပၼ်ၽေးၶဵၼ်တေႃႇၵူၼ်းၵေႃႉၼၼ်ႉ။ ၵူၼ်းၵေႃႉၸႂ်ႉတူဝ်ၼပ်ႉ 67 76 ၼႆႉ လႆႈႁပ်ႉ ၽွၼ်းႁၢႆႉ ၽွၼ်းၸႃႉ လွင်ႈတုၵ်ႉၶတူဝ် တုၵ်ႉၶၸႂ် ပျႅတ်ႉသၼႃႇၼမ် ပၼ်ႁႃၼမ် ၸိူင်ႉၼႆၼႆႉ ဢမ်ႇထၢတ်ႇဢမ်ႇဝႆႉၼႃႇ။ ပေႃးၽႂ်မီး 67 76 ၵေႃႈ ၼႄႉၼမ်းဝႃႈ ႁႂ်ႈလႅၵ်ႈႁႂ်ႈဝႆးဝႆးၼႃႇ၊ လႅၵ်ႈႁႂ်ႈဝႆးဝႆး တေလႆႈပူၼ်ႉၼႃႇ။ ၵမ်းၼႆႉသမ်ႉ သိုပ်ႇမႃးထႅင်ႈ မႃးထိုင်တူဝ်သုၼ်ၶႃႈၼေႃႈ၊ မႃးထိုင်တူဝ်သုၼ်။ ၵမ်းၼႆႉ ႁဝ်းၵေႃႈသိုဝ်ႉမၢႆၸၢၵ်ႈလၢတ်ႈ တီႈလႂ်မိူင်းလႂ်ၵေႃႈလႆႈ၊ ႁဝ်းလူဝ်ႇလႆႈတူၺ်းဝႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးဝႃႈသုၼ်ၼႆႉ မၼ်းပဵၼ်ယေႃးၵႃႇ ၵႂၢမ်းတႆးဝႃႈႁိုဝ် သုၼ်ၼႆႉ ပဵၼ်ႁူးလဝ်ၼႃႇၶႃႈ၊ ပဵၼ်ႁူးလဝ်။ ႁူးလဝ် ဢၼ်ပိူၼ်ႈဢဝ်သင်ၵႂႃႇပွႆႇလူင်းၵႂႃႇၼႆႉ မၼ်းၶူင်ႉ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  ဢမ်ႇႁူႉၵႂႃႇတိုၵ်းၵၼ်လႄႈ ၽႂ်ၵေႃႈဢမ်ႇႁၼ်တီႈပွင်ႇႁူးလဝ်။ ပေႃးမီးသုၼ်ၼႆႉ ပဵၼ်ႁူးလဝ်။ ပေႃးတႅၵ်ႈတူဝ်ၵူၼ်းႁဝ်း မိူၼ်ၸိူင်ႉႁဝ်းပႃးထူင်ၼႆႉ မၼ်းပွင်ႇၼႃႇ။ ပေႃးႁဝ်းထူင်ဢၼ်ႁဝ်းပႃးၼႆႉ ပွင်ႇပွင်ႇပဵၼ်ႁူးဝႆႉ ႁဝ်းသႂ်ႇႁၢင်ႈၵွင်လွတ်ႈလူင်းၼႂ်းႁူး ႁႂ်ႈတေႁၢႆ။ ပေႃးပဵၼ်ပုင်းၼမ်ႉႁဝ်းၼႆႉ ပေႃးၵူၼ်ႈပွင်ႇ ႁဝ်းၵႂႃႇတဵၵ်းၼမ်ႉၵေႃႈ ၼမ်ႉမၼ်းဢမ်ႇလႆႈပုင်းပွင်ႇဢႃႈ။ ပေႃးပဵၼ်ၵူၺ် ပဵၼ်ပႅမ်း ပဵၼ်ပဵတ်ႈ ပဵၼ်သႃႉၼႆႉ ပေႃးၵူၼ်ႈပွင်ႇပဵၼ်ႁူးၼႆၵေႃႈ ႁဝ်းသႂ်ႇႁၢင်ႈၵွင်တေႁူဝ်ႈတူၵ်း ယၢတ်ႇတူၵ်းဢႃႈ။ ပေႃးပဵၼ်ထူင်ႁဝ်းၼႆႉ ႁဝ်းသိူဝ်ႈႁဝ်းၼႆၵေႃႈ ပေႃးထူင်ႁဝ်းပွင်ႇ ႁဝ်းဢဝ်ငိုၼ်းသႂ်ႇၵွင်လွတ်ႈတူၵ်း ႁဝ်းဢဝ်သင်သႂ်ႇၵွင်လွတ်ႈတူၵ်း ၼႆႉပဵၼ်ဝႃႈမဵဝ်းဢမ်ႇလီဢႃႈ။ ပေႃးပဵၼ်တူဝ်ပွင်ႇၼႆႉၼႃႇ တူဝ်သုၼ်ၼႆႉ ႁႂ်ႈမီးတူဝ်လဵဝ်ၼႃႇ။ ႁဵတ်းသင်လႄႈ ပိူၼ်ႈၸႂ်ႉတူဝ်လဵဝ်ၼႆ သြႃႇႁဝ်းဝႃႈ သြႃႇပေႇတၢင်ႇတင်းလၢႆ ၼႂ်းလုမ်ႈၾႃႉ ပိူၼ်ႈတႅမ်ႈဝႆႉဝႃႈ သုၼ်ၼႆႉပဵၼ်ယေႃးၵႃႇ ၼႆဝႃႈ။ သုၼ်ၼႆႉပဵၼ်ယေႃးၵႃႇ။ ၵူၼ်းတီႈမီးသုၼ်ၼမ် ပဵၼ်ယေႃးၵႃႇၼမ်ၼႃႇၼႃႇ။ ၵူၼ်းတီႈမီးသုၼ်ၼမ်ၼႆႉ ပဵၼ်ယေႃးၵႃႇၼမ်ၼႃႇၼႃႇ။ မိူဝ်ႈသိုၼ်း လုင်းသြႃႇတိုၵ်ႉဢၢၼ်ႇၶႃႈၵူၺ်း 01 ပဵၼ်တီႈႁူဝ်ၼႃႇ ပဵၼ်မႆႉၵဵၼ်း ပဵၼ်ႁူဝ်ၸဵပ်းၽၢႆႇလဵဝ် ပဵၼ်ႁူဝ်ၶိုၼ်ႈၽၢႆႇလဵဝ် ႁူဝ်ၸဵပ်းၽၢႆႇလဵဝ် ပဵၼ်တႃ သၢႆတႃလူႉ 02 03 04 05 06 ဝႃႈၵႂႃႇမူတ်းဢႃႈ တႅမ်ႈဢၢၼ်ႇလၢတ်ႈၵႂႃႇမိူဝ်ႈဝႃး။ ပေႃးၽႂ်ထွမ်ႇဢမ်ႇတၼ်းၵေႃႈ ၶိုၼ်းတၢင်းလင် ၵႂႃႇထွမ်ႇတူၺ်းတီႈဝႃႈ 01 တေႃႇထိုင် 09 ၼႆႉ ဢပျၢတ်ႈမၼ်းမီးၸိူင်ႉႁိုဝ် ဢၵျူဝ်းမီးၸိူင်ႉႁိုဝ်ၼႆႉ မၼ်းမီးဝႆႉလၢတ်ႈဝႆႉဢေႃႈၶႃႈၼေႃႈ။ ပေႃးမီးသုၼ်ၼႆႉ ပဵၼ်ယေႃးၵႃႇၼႃႇ။ လိူဝ်သေပဵၼ်ယေႃးၵႃႇယဝ်ႉၵေႃႈ မီးလူမ်းယွင်ႇၼႃႇ လူမ်းယွင်ႇ။ လူမ်းယွင်ႇၸိူင်ႉႁိုဝ်ၼႆ ပေႃးမီးသုၼ်ႁေ သီႇတူဝ်ႁႃႈတူဝ်ၼႃႇ ပေႃးမီးသုၼ်သွင်တူဝ်သၢမ်တူဝ်ၼႆ ပေႃးတိူဝ်ႉၸႂ်လွင်ႈလႂ်ၵေႃႈယဝ်ႉ ပေႃးပိူၼ်ႈလၢတ်ႈပၼ်ၶဝ် ပေႃးၶဝ်ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ်ပိူၼ်ႈၼႆ ၶဝ်ၵေႃႈၼင်ႈႁဵတ်းတီႈတီႈ ငဝ်ၸုၼ်းၸုၼ်း ဢမ်ႇလၢတ်ႈတေႃႇၽႂ် ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ၵႂႃႇယူႇႁဵတ်းတီႈတီႈဝႆႉ ၼႂ်းသူၼ်ႁေ ၼႂ်းတူၼ်ႈမႆႉႁေ ၼႂ်းထိူၼ်ႇၼႂ်းၶိူဝ်း ၸိူင်ႉၼၼ်ၵေႃႈႁဵတ်း။ မၢင်ၵေႃႉၵေႃႈ ႁၢႆတူဝ်ၵႂႃႇပဵၼ်လၢႆဝၼ်း ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ ၵႂႃႇၼွၼ်းႁဵတ်းတီႈတီႈၵေႃႈမီး။ ပေႃးပဵၼ်ၼႂ်းမိူင်းလူင်ၼႆ မၢင်ၵေႃႉၵေႃႈ ယူႇၼႂ်းႁွင်ႈႁေ ၶတ်းသေႃးႁေ ယူႇၼႂ်းလုၵ်းၼႃႇ။ ပေႃးၶႂ်ႈၶီႈၵေႃႈ ၵႂႃႇၶီႈၶိုၼ်းမႃးၼွၼ်း၊ ပေႃးၶႂ်ႈယဵဝ်ႈၵေႃႈ ၵႂႃႇယဵဝ်ႈၶိုၼ်းမႃးၼွၼ်းၼႃႇ၊ ပေႃးၶႂ်ႈၵိၼ်ၵေႃႈ ၵိၼ်ႁေၶိုၼ်းမႃးၼွၼ်း။ ယူႇၼႂ်းလုၵ်းၼၼ်ႉ ၶတ်းသေႃးႁေယူႇ ဢမ်ႇလၢတ်ႈတေႃႇၽႂ် ဢမ်ႇၵပ်းသိုပ်ႇၽႂ် ဢမ်ႇႁဵတ်းသင် ဢမ်ႇၵၢၼ်ငၢၼ်းၵေႃႈဢမ်ႇႁဵတ်း ၵႂၢမ်းၵေႃႈဢမ်ႇလၢတ်ႈ။ ၵူၼ်းၸိူင်ႉၼႆၵေႃႈ ပိူၼ်ႈႁွင်ႉၵူၼ်းယွင်ႇၼင်ႇၵဝ်ႇၼႃႇ။ ၼႃႇ ယွင်ႇၼႆႉ မၼ်းမီး 60 မဵဝ်းဢႃႈ။ ၵႂၢမ်းမၢၼ်ႈဝႃႈ ဢႃႇယုၶျွၵ်ႉသေႇ ႁူၵ်းၼႆႉ ယွင်ႇၼႆႉ လူမ်းယွင်ႇၼႆႉ မီး 60 မဵဝ်းၵၼ်ၼႃႇ ၼႃႇ။ ၵွပ်ႈဝႃႈ ၵူၼ်းတီႈဢမ်ႇလၢတ်ႈတေႃႇၽႂ် ယူႇၼႂ်းႁွင်ႈ ၶတ်းသေႃးယူႇႁင်းၵူၺ်း ပိူၼ်ႈထၢမ်သင်ၵေႃႈဢမ်ႇလၢတ်ႈ ပိူၼ်ႈၶိင်ႇၵိၼ်ၵေႃႈဢမ်ႇၵိၼ် ၶိင်ႇႁဵတ်းၵၢၼ်ၵေႃႈဢမ်ႇႁဵတ်းၼၼ်ႉၼႃႇ ယူႇၼႂ်းႁွင်ႈႁေ ၶတ်းသေႃးယူႇၼႂ်းလုၵ်းၼႃႇ ပိူၼ်ႈႁွင်ႉၵူၼ်းယွင်ႇဝႃႈၸိူင်ႉၼႆၵေႃႈ ဢၼ်ၼႆႉယွင်ႇမႃးတီႈလႂ်ၼႆ မႃးတီႈသုၼ်ၼမ်ဝႃႈ။ သုၼ်မၼ်းမီးသွင်တူဝ်သၢမ်တူဝ်ၸိူင်ႉၼႆ မီးလူမ်းယွင်ႇၵေႃႈပႃး ယဝ်ႉၵေႃႈပဵၼ်ယေႃးၵႃႇၵေႃႈၼမ် ၵမ်းမဵဝ်းမႃးမဵဝ်းၼႃႇ ယေႃးၵႃႇတႄႉလၢတ်ႈၼႄဢမ်ႇသဵင်ႈလႆႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉမႃးတၢင်ႇလၢတ်ႈၼႄလွင်ႈဝႃႈ တူဝ်ၼပ်ႉၸိူဝ်းလႂ် ဢၼ်ဢမ်ႇလီမီးၼႂ်းၽူင်းႁဝ်း၊ တူဝ်ၼပ်ႉၸိူဝ်းလႂ် ဢၼ်ဢမ်ႇလီမီးၼႂ်းၸၢၵ်ႈလၢတ်ႈႁဝ်း၊ ယဝ်ႉၵေႃႈ တူဝ်ၼပ်ႉၸိူဝ်းလႂ် ႁဝ်းထုၵ်ႇလီဝႄႈၼႃႇ၊ ႁဝ်းထုၵ်ႇလီငိူင်ႉဝႄႈ တူဝ်ၼပ်ႉၸိူဝ်းလႂ်ၶႃႈၼႆ မိူဝ်ႈၼႆႉမႃးတၢင်ႇလၢတ်ႈပၼ်ၵႃႈၼႆႉၶႃႈၼေႃႈ။ တၢင်ႇဝၼ်းၵေႃႈ ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉ ပေႃႈမႄႈပီႈၼွင်ႉၵေႃႈ မႃးႁႃၼႃႇ ၶႃႈၵေႃႈ ယွၼ်းဢၶႂၢင်ႉ ၵိုတ်းလိုဝ်ႈၵႃႈၼႆႉၵွၼ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ်ၶႃႈ။ ယွၼ်းႁႂ်ႈၵူႈၵေႃႉ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။